ၼွၼ်းၽူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူတ်ႉၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ပေႃးႁၼ်ၶူဝ်းၶွင်ပႅၵ်ႇလၢၵ်ႇၼႆႉ ယႃႇၵိပ်းယႃႇတိူဝ်ႉလႃးလႃး။ မၼ်းၸၢင်ႈပဵၼ်ၶူဝ်းၶွင်ဢၼ်ၸၢင်ႈတႅၵ်ႇ။ ၶူဝ်းၶွင်ပႅၵ်ႇလၢၵ်ႇလဵၵ်ႉလဵၵ်ႉသေတႃႉ ၸၢင်ႈတႅၵ်ႇၽူင်ႉႁႅင်းယႂ်ႇ။ ၵႆႉလၢတ်ႈပၼ် သွၼ်ပၼ်လုၵ်ႈဢွၼ်ႇလဵၵ်ႉ ႁႂ်ႈမေႃဢဝ်တူဝ်လွတ်ႈ ၸွႆႈပၼ်သၢႆၸႂ်ၶဝ် ႁႂ်ႈလွတ်ႈၽေးတႃႉ။ မႂ်ႇသုင်ၶႃႈဢေႃႈ။ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် လႄႈ ဢိၵ်ႇပႃးတင်း ႁူဝ်ပဝ်ႈၵေႃလိလၢႆး လႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၼႆၶႃႈဢေႃႈ။ ၵေႃႈႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်းၵၼ် ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇ ၼႂ်းဝၼ်းထီႉ 22 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶႃႈ။ ပီတႆးႁဝ်းၶႃႈတႄႉၵေႃႈ 2119 ၼီႈ လိူၼ် 12 မႂ်ႇ 2 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၵၼ် ၶၢဝ်းယၢမ်းၵၢင်ၼႂ် 10 မူင်းပၢႆ မႅၼ်ႈၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ ၵေႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ဢုပ်ႇဢူဝ်းၵၼ်ထႅင်ႈၼႆၶႃႈဢေႃႈ။ ပိုတ်ႇႁူဝ်ၶေႃႈဝႆႉၵႂၢင်ႈၵႂၢင်ႈၼႆၶႃႈၼႃႈ။ ယူႇဝၢၼ်ႈလႂ်ဝဵင်းလႂ်သေထွမ်ႇယူႇၼႆၵေႃႈ တွင်ႈတၵ်ႉမႃးၸွမ်းလႆႈၶႃႈၼေႃႈ။ မိူၼ်ၼင်ႇ ငဝ်းလၢႆးၼႂ်းပိုၼ်ႉတီႈ ဢမ်ႇဝႃႈပွတ်းႁွင်ႇပွတ်းၸၢၼ်း ဢမ်ႇဝႃႈယူႇသဝ်းဝႆႉတီႈၼွၵ်ႈမိူင်းၶႃႈၼေႃႈ လႄႈ ႁူဝ်ၶေႃႈဢၼ်တီႈ ၶႂ်ႈဢုပ်ႇၶႂ်ႈလၢတ်ႈၶႃႈၼေႃႈ။ ပႅၵ်ႉသမ်ႉဝႃႈ ဢမ်ႇလႆႈသႂ်ႇႁူဝ်ၶေႃႈဝႆႉၼႆၵေႃႈ ႁဝ်းၶႃႈၵေႃႈ ဢုပ်ႇၵၼ်ၵႂႃႇလႆႈမိူၼ်ၵၼ်ၼႆၶႃႈၼေႃႈ။ ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇၼႆၶႃႈ။ သင်ဝႃႈၶဝ်ႈမႃးပၼ်ႁႅင်းၸိုင်ၵေႃႈ ယႃႇပေလိုမ်းၸွႆႈလၢႆႉၸွႆႈသျႄးပၼ်ပႃးယႂ်ႇၼမ်ၶႃႈၼေႃႈ တီႈတၢင်းၾဵတ်ႉသ်ပုၵ်ႉ လႄႈ တၢင်းတိၵ်ႉတွၵ်ႉႁဝ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼၼ် တေဢွၼ်ဢဝ်ၵူႈၵေႃႉၵႂႃႇတွင်ႈတၵ်ႉ ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႃးႁူပ်ႉထူပ်းၵၼ်ၼႂ်းတွၼ်ႈလၢႆးၵၢၼ်ဝၼ်းပုတ်ႉၼႆၶႃႈၼေႃႈ။ မိူဝ်ႈဝူင်ႈၼႆႉၵေႃႈ ပဵၼ်မႃးထူပ်းၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထႅင်ႈဝၼ်းၼိုင်ႈၼေႃႈ ပဵၼ်ဝၼ်းႁဝ်းၶႃႈထူပ်းၵၼ် ယဝ်ႉၵေႃႈ မိူဝ်ႈလဵဝ်ၵေႃႈ ပေႃးဢွၵ်ႇမိူင်းထႆးဝႃႈတႄႉ ပေႃးၶဝ်ၼပ်ႉၸွမ်းမိုဝ်ႉယၢမ်းလိူၼ်ပီၼႆ ပွင်ႇဝႃႈ ၼႂ်းမိူင်းထႆးတႄႉ ၶဝ်ႈၵတ်းဢေႃႈၼေႃႈ။ မိူင်းႁဝ်းတႄႉ တေၵတ်းမႃးႁိုင်ဢေႃႈ ဝၢႆးၽူၼ်ယဝ်ႉၵေႃႈ ဢေႃႈၶႃႈ ဝၼ်းတင်ႈတႄႇဝၼ်းထီႉ 20 မႃး ထႆး မိူင်းထႆး 20 ဢွၵ်ႇထူဝ်ႇပႃႇတႄႉ ၶဝ်ၼပ်ႉသွၼ်ၶဝ်ႈၼႂ်းၶၢဝ်းၵတ်းယဝ်ႉၼႆ။ ၵွပ်ႈပိူဝ်ႈၼၼ် ၵၢၼ်လႅၵ်ႈလၢႆႈၸိူဝ်းၼႆႉၵေႃႈ မၼ်းၵေႃႈ တူဝ်ၶိင်းႁဝ်းၵေႃႈ တေလႆႈမီးႁႅင်းတွၼ်ႈႁပ်ႉမၼ်း ဢၼ်ဢုတုမၼ်းလႅၵ်ႈလၢႆႈၼၼ်ႉ ႁႅင်းႁဝ်းၵေႃႈ တွင်ႈတၵ်းတေလႆႈမီးဢၼ်ႁပ်ႉမၼ်းၼေႃႈ။ ၵွပ်ႈၼၼ်လႄႈ ပၢႆးယူႇလီၼႆႉၵေႃႈ လမ်ႇလွင်ႈပုၼ်ႈတႃႇၵူႈၵေႃႉ ၸွႆႈၵၼ်လူလႄ တူဝ်ၶိင်းႁင်းၽႂ်ႁင်းမၼ်းၽွင်ႈၼေႃႈ။ ယဝ်ႉၵေႃႈ ပေႃးဝႃႈၶၢဝ်းၵတ်းၼႆ ၵူၼ်းၵမ်ႈၼမ်ၼႆႉ ပဵၼ်ဝတ်းၵၼ်ၼၼ်ႉၼႃႇ။ ဢေႃႈၶႃႈ ၶၢဝ်းၵတ်းၼႆႉ ၵႆႉပဵၼ်ဝတ်းၵၼ်။ ပေႃးပဵၼ်ဝတ်း ထမ်ႇမတႃႇတႄႉၵေႃႈ ပေႃးၵႃႈႁိုဝ်ၼၼ်ႉၼႃႇၼေႃႈ။ ပေႃးပဵၼ်ၶႆႈပဵၼ်ၼၢဝ်ၸွမ်းၼႆ မၼ်းၵေႃႈတေၼၵ်းၼႃၽွင်ႈ ၼင်ႇႁိုဝ်မၼ်းတေပဵၼ်ၼၼ်ႉၵေႃႈ ၽၢၵ်ႇ လူလႄတူဝ် ၶိင်းႁင်းၽႂ်ႁင်းမၼ်း ၵူႈၵေႃႉသေၵမ်း လႄႈၵေႃႈ ၶႂ်ႈၽၢၵ်ႇထိုင်ယူႇၶႃႈ။ ဢေႃႈၶႃႈ ၼႆႉၵေႃႈ လမ်ႇလွင်ႈၶႃႈၼေႃႈ။ ယိင်းငိုၼ်းႁွမ်တႄႉ ဝတ်းဢွၼ်တၢင်းၶႃႈၼႃႇ တေႃႈမိူဝ်ႈဝူင်ႈပူၼ်ႉမႃးၼႆႉၶႃႈၼေႃႈ။ မၼ်းၼၢၼ်းႁၢႆတႄႉၶႃႈၼႃႇ မိူၼ်ၸိူင်ႉဝႃႈ ဢႆၼႆႉၵေႃႈ ၼိုင်ႈဝူင်ႈမွၵ်ႈၼႆႉၵေႃႈ တေဢမ်ႇၶႂ်ႈႁၢႆၶႃႈၼႃႇ။ ယဝ်ႉၵေႃႈ တေဝႃႈႁိုဝ် မၼ်းမၢင်မဵဝ်း ႁၢမ်ႈၸပ်းၵၼ်ငၢႆႈၶႃႈၼေႃႈ။ ပေႃးဝႃႈတီႈႁဝ်းၶႃႈႁဵတ်းၵၢၼ် မီးသေၵေႃႉၵေႃႉ ဢမ်ႇယူႇလီလႆႈ ၼင်ႈႁိမ်းၵၼ်ၸမ်ၵၼ်ၼႆၵေႃႈ ႁဝ်းၵေႃႈၸၢင်ႈၸပ်းပႃးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပေႃးဝႃႈတၢင်းပဵၼ်မိူဝ်ႈလဵဝ်ၼႆႉ မၼ်းလၢႆလၢႆယၢင်ႇၼႃႇၼေႃႈ။ မၼ်းမီးတင်းသၢၼ် မၼ်းမီးတင်းငူၼ်ႉ သၢၼ် ဝႆႇရတ်ႉဝႃႈဢီႈသင်ၸိူဝ်းၼၼ်ႉ မၼ်းၵေႃႈမီးၸွတ်ႇၵႂႃႇၵူႈတီႈၼၼ်ႉၼႃႇ။ ႁဝ်းၵေႃႈဢမ်ႇႁူႉဝႃႈ မိူၼ်ၼင်ႇမိူင်းႁဝ်းၵူႈပွၵ်ႈတႄႉဝႃႈ ၵူၼ်းတၢႆဝႃႈ ဝၢၼ်ႈတႂ်ႈဝၢၼ်ႈၼိူဝ်တၢႆဝႃႈၼႆ ႁဝ်းၵေႃႈဢမ်ႇထၢမ်လွင်ႈတၢင်း ႁဵတ်ႇၽူၼ်သင်မၼ်း ဢေႃႈ တၢႆဝႃႈ ၼၼ်ႉၵေႃႈ ၼၼ်ႉၵူၺ်း။ ၵမ်းၼႆႉ ႁဵတ်းသင်လႄႈတၢႆၼႆ ပေႃးမိူင်းၼႆႉ ႁဵတ်းသင်လႄႈတၢႆၼႆ ပိူၼ်ႈမီးလွင်ႈတၢင်းၶွင်မၼ်းၼၼ်ႉၼႃႇ။ မၼ်းပဵၼ်တပ်းပဵၼ်ၼႆႉ တၢင်းပဵၼ်တပ်းၼႆႉ တၢင်းတႂ်ႈၼႆႉ ပွတ်ႇၼႆႉ ဢီႈသင် ႁူဝ်ၸႂ်ၼႆႉ ယၢင်ႇၸိူဝ်းၼၼ်ႉ ယဝ်ႉၵေႃႈ ဢႅၵ်ႉသီႇတႅၼ်ႉၵေႃႈ ပဵၼ်ရူတ်ႉၽႃႇၵႃးတမ်ၼႆႉ ယၢင်ႇၸိူဝ်းၼႆႉ ၵမ်းၼႆႉ ထႅင်ႈဢၼ်ၵေႃႈ ၸိူဝ်းလူၵ်ႈတၢင်းပဵၼ်ၵေႃႈ မၼ်းၵေႃႈၼမ်ၼၼ်ႉၼႃႇ ၶွင်ၵိၼ်ၶွင်ယႅမ်ႉၵေႃႈ မိူဝ်ႈလဵဝ်တႄႉ မိူၼ်ၼင်ႇၼႂ်းၶလိပ်ႉၸိူဝ်းၼႆႉ ႁဝ်းၶဝ်တေၵႆႉႁၼ်ၵၼ်ယူႇ ၶလိပ်ႉဢၼ်ၶဝ်ႁဵတ်းဢွၵ်ႇမႃး ၸေႈၽၵ်းၸေႈယႃၸိူဝ်းၼႆႉၼေႃႈ။ ဢေႃႈၶႃႈ ဢဝ်ၽၵ်းၸေႈယႃဝႃႈ ဢမ်ႇၵွမ်ႉၵႃႈ ၽၵ်းတၢင်းၵိၼ်တၢင်းယႅမ်ႉ မႄးတေႃႇၶႆႇၵေႃႈ ယင်းပဵၼ်ၶႆႇပွမ်ဢႃႈ၊ ၶဝ်ႈၵေႃႈ ၶဝ်ႈသၢၼ်ၵေႃႈ ယင်းပဵၼ်ၶဝ်ႈသၢၼ်ပွမ်ဢႃႈ ၸိူဝ်းၼႆႉ ၵေႃႈဢမ်ႇႁူႉဝႃႈ ပိူၼ်ႈႁဵတ်းလႆႈၸိူင်ႉႁိုဝ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၵေႃႈ မိူဝ်ႈႁဝ်းဢမ်ႇႁူႉ ႁဝ်းၵေႃႈ လူမ်လၢမ်ၵိၼ်ၵၼ်ၵႂႃႇ ၸိူဝ်းၼႆႉ မၢင်ပွၵ်ႈၵေႃႈ ၸၢင်ႈတေၺႃးၽိတ်းမၼ်းၼၼ်ႉၼႃႇ။ ၼိုင်ႈၼႆႉ ၵူႈလွင်ႈလွင်ႈၼႆႉ တေလႆႈၸႂ်ႉသၢၼ်ၶေႇမီႇၼၼ်ႉၼႃႇ တေမႃး ဢဝ်မႃးလေႃးၵၼ်ၵေႃႈလီ ဢဝ်တေမႃးလႅၵ်ႈလၢႆႈ ဢဝ်တေမႃးပိၼ်ႇပႅင်ႇၸိူဝ်းၼႆႉ မၼ်းတိုၼ်းတေလႆႈၸႂ်ႉသၢၼ်ၶေႇမီႇ ၵူၺ်းၵႃႈ သၢၼ်တူဝ်လႂ် မၼ်းတေမီးၽိတ်း ႁႅင်းၵႃႈႁိုဝ် ၼမ်ၵႃႈႁိုဝ် ဢေႇၵႃႈႁိုဝ်ၼႆ ၼၼ်ႉထႅင်ႈဢၼ်ၼိုင်ႈ။ ၵေႃႈမိူၼ်ၼင်ႇၵူႈပွၵ်ႈၼႆႉ တဝ်ႈၶႅပ်းၼႆႉ တဝ်ႈမိူင်း မႃးတၢင်းမိူင်းၶႄႇၼႆႉ တဝ်ႈၶႅပ်းၼႆႉ ၼႂ်း ပေႃးဢမ်ႇမႃးတူၺ်းလီၼႆႉ မၢင်ဢၼ်ၼႆႉ မၼ်းမီးထူင်ပလၢတ်ႉသတိၵ်ႉ ဝၢင်းဝၢင်းလူင်ၼႆႉ ႁဝ်းတူၺ်းဢမ်ႇႁၼ် တႃဢမ်ႇႁၼ်ၼၼ်ႉၼႃႇ။ ၵမ်းၼႆႉ မၼ်းၸေႈယူႇၼႂ်းၼႆႉ မႃးၵိၼ်ၵႂႃႇၵေႃႈ ၵိၼ်ပလၢတ်ႉသတိၵ်ႉ ပလၢတ်ႉသတိၵ်ႉၼႆႉ မၼ်းၵေႃႈ ၵႂႃႇဝၼ်းသႆႈဝႃႈ တိတ်းသႆႈဝႃႈ ၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ၵိၼ်ၼႃႇ။ ပေႃးၵိၼ်ၵႂႃႇလႄႈၵေႃႈ မၼ်းၵေႃႈၸၢင်ႈပဵၼ်ၽေး ပဵၼ်ဢၼ်တရၢႆးတေႃႇတူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵွပ်ႈၼႆ ဢၼ်ၵိၼ်ဢၼ်ယႅမ်ႉၵေႃႈ ႁင်းမၼ်းဢၼ်ၼိုင်ႈၼၼ်ႉၼႃႇ။ မိူၼ်ၼင်ႇ ဢၼ်ႁဝ်း ဢၼ်ၽႂ်ဢမ်ႇဝႄႈလႆႈၼၼ်ႉၼႆႉ ၵမ်ႈၼမ်ၼႆႉ ဝတ်း ဢၼ်ဝတ်းၼၼ်ႉ ပေႃးဝႃႈမၼ်းမီးဢီႈသင် တၢင်းပဵၼ်သင် သႅၵ်ႈသွၼ်ႉၸွမ်းၶဝ်ႈမႃးၼႆႉ မၼ်းၸၢင်ႈႁဵတ်းႁႂ်ႈဝတ်းၼၼ်ႉ ယႂ်ႇလႄႈ ယၢဝ်း ပဵၼ်ယၢဝ်းၼၼ်ႉၼႃႇၼေႃႈ ပဵၼ်ဢႆဝႃႈ ၸိူင်ႉၼႆ မၼ်းမိူၼ်ၼင်ႇၵူႈပွၵ်ႈ ပေႃးဝႃႈဢႆမႃးၼႆ မၼ်းၵေႃႈ မိူၼ်ၼင်ႇ ပေႃးမိူဝ်ႈၶဝ်ႈၶၢဝ်းၽူၼ် မၼ်းၵေႃႈ ၾုၼ်ႇ PM 2.5 ၼႆႉ ၶွင်မိူင်းထႆးၼႆႉ မၼ်းၵေႃႈ လိုဝ်းလင်တႄႉတႄႉၼၼ်ႉ။ ဢၼ်ၸိူဝ်းၼႆႉ ၶဝ်ႈၵႂႃႇၼႂ်းၵူင်ၶေႃးၼႆႉ ထူၺ်ႈၸႂ်ႁၢႆၸႂ်ဢမ်ႇဢွၵ်ႇ ၶဝ်ႈၸႂ်ၵပ်းဝႆႉ ယၢင်ႇၸိူဝ်းၼႆႉ မၼ်းၵေႃႈပဵၼ်တၢင်းပဵၼ်မႃး။ ယဝ်ႉၵေႃႈ မိူၼ်ၼင်ႇမိူင်းႁဝ်းမိူၼ်ၵၼ်ၼႃႇ ဢၼ်သႂ်ႇပုၺ်သႂ်ႇယႃ ၶႃႈသူၼ်ၶႃႈမႅင်း ၸွမ်းၼႂ်းတူင်ႈၼႂ်းၼႃးၼႆႉ ၸွမ်းၽၵ်းယိူဝ်ႈၼၢင်းၶဵဝ်လႄႈ ၸိူဝ်းၼႆႉ မိူဝ်ႈႁဝ်းႁူတ်းၼမ်ႉ ႁဝ်းဢဝ်ၼၼ်ႉမႃးႁူတ်းၼႆ ပေႃးဝႃႈဢဝ်ႁူတ်းၽၵ်းသႂ်ႇၽၵ်းႁဝ်းဢဝ်ၼႆ ၽူၼ်သမ်ႉတူၵ်းမႃး သမ်ႉဢဝ်ၼမ်ႉသမ်ႉလႆသႂ်ႇၼႂ်းႁွင်ႈ ၼႂ်းၸွမ်းၸၢႆးတႄးၼႃးၶွင်ႁဝ်းၸိူဝ်းၼၼ်ႉ ႁဵတ်းႁႂ်ႈပႃပေႃးဢမ်ႇမီးလႆႈၼၼ်ႉၼႃႇ။ ၵူႈပွၵ်ႈၼႆႉ ႁဝ်းဝႃႈ ပေႃးၶၢဝ်းသွမ်ႈႁွႆႈသွမ်ႈလႃးၼႆ ၶၢဝ်းသွမ်ႈလႃးၼႆ ပႃပေႃးတေမႃးသဵင်ႈၼၼ်ႉၼႃႇ။ ႁဝ်းပဵၼ်လုၵ်ႈဢွၼ်ႇၼႆ ၸွမ်းၵဵပ်းၸွမ်းၺွပ်းဢဝ်ၸိူဝ်းၼၼ်ႉၵူၺ်း။ ဝၢႆးမႃး ပႃၵေႃႈဢမ်ႇမီးဢႃႈ ၸွမ်းၼႂ်းၼႃး ၼႂ်းႁွင်ႈၵေႃႈ မၼ်းၵေႃႈဢမ်ႇမီးဢႃႈ။ ပေႃးဝႃႈ ဢၢႆႈၼမ်ႉယႃ ႁဝ်းသႂ်ႇယႃၶေႇမီႇၼမ်လၢႆ ၵမ်းၼႆႉ တၢင်းမိူင်းၶႄႇၼႆႉၵေႃႈ ဢၼ်ႁဝ်းၸႂ်ႉၼၼ်ႉၼႃႇ ႁဵတ်းႁႂ်ႈ မၢၵ်ႇၶဝ်ႈတဝ်ႈၼမ်ႉၼႆႉ ဢွၵ်ႇဝႆးဢွၵ်ႇၼမ် ယဝ်ႉၵေႃႈ ႁဵတ်းႁႂ်ႈၵႃႈမၼ်းထုၵ်ႇလႄႈ ၸိူင်ႉၼႆ။ ပေႃးဝႃႈ ၵူၼ်းႁဝ်းမႃးၵိၼ်ၼႆ ၵႃႈမၼ်းထုၵ်ႇ ဢမ်ႇတၼ်းထုၵ်ႇလႄႈ မၼ်းထုၵ်ႇၵႂႃႇ ဢၼ်ၼၼ်ႉၵေႃႈ ႁဵတ်းႁႂ်ႈပဵၼ်ၶွင်ပွမ်ၶွင်ၵႅၵ်ႉၶိုၼ်ႈမႃးလႆႈၼၼ်ႉ။ မိူၼ်လိူဝ်သေၼၼ်ႉၵူၺ်းဢမ်ႇၵႃး တၢင်းမိူင်းၶႄႇလၢႆ ဢၼ်ၵိူတ်ႇၶိုၼ်ႈမႃးၶွင် ၶေႃးသဵၼ်ႇတိူဝ်ႇ ၶေႃးသဵၼ်ႇတိူဝ်ႇဝႃႈ ယဝ်ႉၵေႃႈ ဢၼ် သၵႅမ်ႇမႃႇဝႃႈ ၸိူင်ႉၼႆ ဢွၼ်ႇလၢႆး ၼႂ်းဢွၼ်ႇလၢႆး ၸိူင်ႉၼႆႁေလႄႈ ဢၼ်ၸိူင်ႉၼၼ် မၼ်းၸႂ်ႈဝႃႈ မႃးလိုဝ်းမႃးလင်ဢဝ် မိူဝ်ႈၵၢပ်ႈမိူဝ်ႈလဵဝ်ၵူၺ်း မႃးလိုဝ်းလင်ဢဝ်တီႈ ဝၢႆးၶူဝ်ႇဝိတ်ႉၼႆႉ မႃးၵူၺ်း ဢမ်ႇၸႂ်ႈၼႃႇ။ မၼ်းၵေႃႈပဵၼ်မႃး ၸဵတ်းပႅတ်ႇၸူဝ်ႈၵူၼ်း ၸဵတ်းၸူဝ်ႈၵူၼ်း ၸိူင်ႉၼႆ တင်ႈတႄႇၵွင်ႉမိင်ႇတၢင်ႇၶဝ် လုၵ်ႉၽိုၼ်ႉ ၶႄႇလႅင် ၵူၺ်းၵႃႈ ၶႄႇလႅင်ၵေႃႈ သမ်ႉဢဝ်လၢႆးယႃႈၾိၼ်ႇ ယႃႈမဝ်းၵမ်ၼႆႉ ႁဵတ်းႁၢႆႉတေႃႇၵၢၼ်သုၼ်ႇလႆႈထၢင်ႇႁၢင်ႈလွတ်ႈလႅဝ်း ၸိူင်ႉၼႆ တီႇမူဝ်ႇၶရေႇသီႇၼၼ်ႉၼႃႇ။ ပေႃးပွင်ႇဝႃႈ ဢဝ်လၢႆးယႃႈ ဢဝ်ၸိူင်ႉၼႆမႃး မိူၼ်ၼင်ႇ ၵူႈပွၵ်ႈ ဢဝ်ယႃႈတိုၵ်းၵၼ်ၼၼ်ႉၼႃႇ။ ၶႄႇၵေႃႈတိတ်းယႃႈ မိူဝ်ႈပၢၼ်ၸပၢၼ်ႇ ၶႄႇၶဝ်ႈမိူင်း ၸပၢၼ်ႇၶဝ်ႈမိူင်းၶႄႇၼၼ်ႉၼႃႇ ဝၢႆးမႃး ၶႄႇၵေႃႈတိတ်းယႃႈ ယႃႈၾိၼ်ႇၼၼ်ႉၼႃႇ လုၵ်ႉတၢင်းမိူင်းၶႄႇၼႆႉ သူႇၼမ် သူႇၼမ်သေပိူၼ်ႈ ထိုင်မႃးတၢင်းမိူင်းႁဝ်း။ ၵမ်းၼႆႉ ပေႃးထိုင်မႃး ၵႃႈပၢၼ်တေႃႈလဵဝ် ၵႃႈမၼ်းၶိုၼ်ႈယႂ်ႇမႃး မၼ်းၵေႃႈလုၵ်ႉတီႈယႃႈၾိၼ်ႇလမ်ၼႆႉ ပဵၼ်မႃးႁႄႇရူဝ်ႇဢိၼ်းၼႆ ဢွၼ်တၢင်း ပိူဝ်ႇသီႇ ဢၼ်ဝႃႈၼၼ်ႉ ပဵၼ်မႃးႁႄႇရူဝ်ႇဢိၼ်းဝႃႈ ယဝ်ႉၵေႃႈပဵၼ်မႃး ဢၢႆႉၼမ်ႉၶႅင် ဢၢႆႉဝႃႈ ယဝ်ႉၵေႃႈပဵၼ်မႃးယႃႈမႃႉဝႃႈ ယၢင်ႇၼၼ် တေႃႇထိုင်မႃးပဵၼ် လွၵ်ႇလႅၼ်ၵၼ်ထႅင်ႈတင်း ဢၢႆႉ ယၢင်ႇၼၼ် တင်း ဢၢႆႉ ၶေႃးသဵၼ်ႇတိူဝ်ႇ ဝႃႈၸိူင်ႉၼႆ မႃးလွၵ်ႇလႅၼ်ၵၼ် ပႅတ်ႉၵိၼ်ၵၼ်ၼႆ ၵၼ်ၼႆ ၸိူင်ႉၼႆ မၼ်းၵေႃႈ တီႈလႂ်ဢမ်ႇၸႂ်ႈ တီႈလႂ်ၵေႃႈ မၼ်းမီးပၢင် တၢင်းၶႄႇၵူၺ်းၵူၺ်းၵႂႃႇ မၼ်းမီးတင်းလၢႆၸၢတ်ႈလၢႆၸၢဝ်းၶိူဝ်း ပူၼ်ႉမႃးမိူဝ်ႈဝူင်ႈပူၼ်ႉၼႆႉၵူၺ်း။ ၼေႃႈ။ ဢၼ်ၵူၺ်းယႃႇၸၢၼ်းၵေႃႈ ၵႂႃႇၸွမ်းဢဝ်ၵူၼ်းၶဝ် ဢၼ်မီး ဢၼ်ထုၵ်ႇတီႉယွပ်း ဢၼ်ထုၵ်ႇတဵၵ်းတဵင် ဢဝ်ၵႂႃႇႁဵတ်း ၶေႃးသႅၼ်ႇတိူဝ်ႇ ႁဵတ်းၵၢၼ်ၸွမ်း ၶေႃးသႅၼ်ႇတိူဝ်ႇ ဝႃႈၸိူင်ႉၼၼ်၊ ဢၼ်လူင်လႆၶဝ်ႈၵႂႃႇၸွမ်း ဝႃႈၸိူင်ႉၼၼ်၊ ဢၼ်ထုၵ်ႇလွၵ်ႇထုၵ်ႇလႅၼ်ၶဝ်ႈၵႂႃႇပႃး ဝႃႈၸိူင်ႉၼၼ် ၼႂ်းၵမ်ႇပူးၶျႃးၸိူင်ႉၼၼ် မၼ်းၵေႃႈလင်ႁႅင်းၼႃႇ။ တေႃႇထိုင်ဢမေႇရိၵႃး ပေႃးႁႅတ်ႉငိုၼ်း ၽူႈၼမ်းၶဝ်လၢႆလၢႆၵေႃႉၼေႃႈ ဢၼ်ၵဵဝ်ႇၶွင်ႈတင်း ၶေႃးသႅၼ်ႇတိူဝ်ႇ ဝႃႈ သၵႅမ်ႇမႃႇ ဝႃႈၸိူင်ႉၼၼ် တင်းၼမ်တင်းလၢႆၼၼ်ႉ ၵွပ်ႈပိူဝ်ႈၼၼ်လႄႈ ၼႂ်းၼၼ်ႉၵူၺ်းဢမ်ႇၵႃး မၼ်းၸႂ်ႈတီႈ ဢၼ်ၼၼ်ႉၵူၺ်း တေႃႈလဵဝ်မၼ်းပဵၼ်ၵႂႃႇတင်းလူၵ်ႈၼေႃႈ။ မိူဝ်ႈဢမေႇရိၵႃးဝႃႈ ဢေႃႉသတြေးလီးယႃးဝႃႈ ယဝ်ႉၵေႃႈ လၢႆၸၢတ်ႈ ဢၢႆႈၵူဝ်းရီးယႃးၸၢၼ်းဝႃႈ ၸိူင်ႉၼႆ ၶဝ်ႈမႃးၼႆႉ မိူင်းထႆးၵေႃႈ ယုင်ႈပႃးတင်း ထိုင်တင်းၵၢၼ်မိူင်းၶွင်ၶဝ်ၼၼ်ႉၼႃႇ။ ၽူႈႁဵတ်းၵၢၼ်မိူင်းၶွင်မိူင်းထႆးၼႆႉ ၵဵဝ်ႇၶွင်ႈပႃးၸွမ်းၼႄႇ ၼႆၵေႃႈ မႃးထတ်းၵၼ် မႃးၵေႃႈ မႃးႁႃလိူင်ႈၵၼ် မႃးထဵင်ၵၼ် မႃးၵေႃႈ ဢူၼ်ႈဢၢၼ်ႇမေႃးမေး သုၵ်ႉသၵ်ႉၵႂႃႇသဵင်ႈဢႃႉ။ ၸိူင်ႉၼႆၵေႃႈ မၼ်းၵဵဝ်ႇၵပ်းၵၢၼ်ပႅတ်ႉလႅၼ်ၸိူင်ႉၼႆ ပေႃးဝႃႈမီးၽူႈယႂ်ႇ ၽူႈၵူၼ်းလူင်လႄႈ ၽူႈၼမ်းၵၢၼ်ဝၢၼ်ႈၵၢၼ်မိူင်း ၵႂႃႇၵဵဝ်ႇၶွင်ႈၼႆ မၼ်းၵေႃႈၸၢင်ႈႁဵတ်းႁႂ်ႈဝၢၼ်ႈမိူင်းၼၼ်ႉ ၸိုဝ်ႈသဵင်လူႉ ၸိုဝ်ႈသဵင်ၼဝ်ႈလႄႈ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇၵႂႃႇ။ ဢၼ်ၸိူင်ႉၼႆၵေႃႈ ပဵၼ်တင်းၼမ်တင်းလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပီႈၼွင်ႉတႆးႁဝ်း ဢၼ်ႁူႉလွင်ႈႁူႉၽၢႆႇမၼ်းလႄႈ ထုၵ်ႇလွၵ်ႇ ထုၵ်ႇ ၶွၼ်းသႅၼ်ႇတိူဝ်ႇၶဝ် ၸိူင်ႉၼႆ လွၵ်ႇၵိၼ်ဝႃႈ ၸိူင်ႉၼႆၵေႃႈ မီးတင်းၼမ်တင်းလၢႆၼၼ်ႉၼႃႇ။ မိူၼ်ၸိူင်ႉဝႃႈ ၸဝ်ႈၵဝ်ႇၼႆႉ ၵၢမ်ႇလီ မီးထုၵ်ႇ မီးၸူၵ်ႈမီးလၢပ်ႈ တိတ်းရၢင်းဝၼ်း ထုၵ်ႇရၢင်းဝၼ်းၼႆ ရၢင်းဝၼ်းတႄႉလႄႈ ဝႃႈပဵၼ်ၸိုဝ်ႈၸဝ်ႈၵဝ်ႇဢႃႉ ၼႆ လူဝ်ႇသူင်ႇငိုၼ်းမႃး တႃႇၵႃႈသူင်ႇဝႆႉဢႃႉၼႆ ပေႃးသူင်ႇငိုၼ်းၵႂႃႇ ၵႃႈႁိုဝ် 300 ဝႃႈ 500 ဝႃႈ ၵႃႈၶၼ်သမ်ႉ ဢၼ်တေလႆႈသမ်ႉ ပဵၼ်ႁူဝ်ၽၼ်းႁူဝ်မိုၼ်ႇမၼ်းၼႆ မၼ်းၵေႃႈၵိုင်ႇတူၺ်းလႆႈသေ 300 500 ၼႆႉ ပေႃးသူင်ႇငိုၼ်းၵႂႃႇၵေႃႈၼႆ ဢၼ်ၶွင်ၼၼ်ႉ မၼ်းပႆႇမႃးၵေႃႈၼႆ တႄႉဝႃႈ လူဝ်ႇၸၢႆႇၽႃႇသီႇမၼ်းၼႆ လူဝ်ႇသႂ်ႇၶွၼ်ႇၼႆ ၵႃႈၼႆႉ ၵႃႈၼႆႉၼႆ မႃးထႅင်ႈ ယဝ်ႉၵေႃႈ ဢၼ်ယဝ်ႉ ဢၼ်ယဝ်ႉ ဢၼ်ၼႆႉ ဢဝ်ၵပ်းဢိတ်း ၵပ်းဢိတ်းဢႃႉ ၸိူင်ႉၼႆၵေႃႈ တေႃႇထိုင်ပေႃးမူတ်းတူဝ်ၵေႃႈ မီးတင်းၼမ်။ ၼႆႉယႃႇဝႃႈ ဢၼ်ၵူၼ်းဢၼ်မီးငိုၼ်း ၵူၼ်းဢၼ်ၸၼ်ႉတႅမ်ႇတႅမ်ႇ ႁႃၵိၼ်ၸဝ်ႉၼႂ်ဝၼ်းၶမ်ႈၵူၺ်း တေႃႇဢၼ်ၵူၼ်းမီးငိုၼ်းပဵၼ်သိပ်းသိပ်းလၢၼ်ႉၼၼ်ႉ ယင်းထုၵ်ႇလွၵ်ႇၵိၼ်ယူႇၼၼ်ႉၼႃႇ။ ၵေႃႈ ဢၼ်ၼၼ်ႉၵေႃႈ တေဝႃႈ တေလူင်းတိုၼ်းဝႃႈ တေလူင်းတိုၼ်းၸွမ်းၵၼ်ဝႃႈ တေသၢင်ႈဢၼ်ၼၼ်ႉဢၼ်ၼႆႉဝႃႈၼေႃႈ ဢဝ်ၼႆႉၵႂႃႇၵွၼ်ႇၼႃႇ ပေႃးယဝ်ႉမႃး လူဝ်ႇလႆႈထႅင်ႈၵေႃႈလႆႈ လူဝ်ႇမႃးၽိူမ်ႉထႅမ်ၵေႃႈလႆႈ လူဝ်ႇၽိူမ်ႉတိုၼ်းၵၼ်ထႅင်ႈၵေႃႈလႆႈ လူဝ်ႇထႅမ်တိုၼ်းၵၼ်ထႅင်ႈၵေႃႈလႆႈ ၵေႃႈလႆႈၼႃႇ။ ဢၼ်ၸိူဝ်းၼၼ်ႉၵေႃႈ ႁဵတ်းၵႂႃႇပဵၼ် သင်ဝႃႈပဵၼ်ႁူဝ်လၢၼ်ႉၵေႃႈ မီးတင်းၼမ်ၼၼ်ႉၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢၼ်ယုမ်ႇၵၼ်ၼႆႉ မၼ်းၵေႃႈပဵၼ်ဢၼ်ပဵၼ်လွင်ႈယၢပ်ႇတႄႉတႄႉ။ တူဝ်ၸဝ်ႈၵဝ်ႇၵေႃႈ တေဢမ်ႇၶႂ်ႈယုမ်ႇတူဝ်ၸဝ်ႈၵဝ်ႇၵၼ် မၢင်ပွၵ်ႈမၢင်လႂ်ၼႃႇ ၸႂ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ ယင်းတူဝ်ၸဝ်ႈၵဝ်ႇ ယင်းဢမ်ႇယုမ်ႇလႆႈၼႃႇ ဢမ်ႇႁဵတ်းၼႆၼမ် ဢမ်ႇႁဵတ်းၼႆၼမ် ၸႂ်ဢၼ်တိုၵ်ႉၶႂ်ႈႁဵတ်းယူႇၼႃႇ ၸိူင်ႉၼၼ်ၵေႃႈ မီးတင်းၼမ်။ ဢမ်ႇယုမ်ႇၼႆၵေႃႈ ၸႂ်ၼၼ်ႉၶိုၼ်းယုမ်ႇ မိူၼ်ၼင်ႇႁဝ်းဝႃႈ ၸၢင်ႈပဵၼ် ၶေႃးသႅၼ်ႇတိူဝ်ႇ လွၵ်ႇမႃးၼၼ်ႉ လႅၼ်မႃးၼၼ်ႉၼႆ ၸႂ်ႁဝ်းဢမ်ႇၶႂ်ႈယုမ်ႇသေတႃႉၵေႃႈ မၼ်းၵေႃႈ မၼ်းၶႂ်ႈယုမ်ႇမႃးဝႃႈ ၶဝ် ၽႂ်သူင်ႇပၼ်ၶဝ် ၵႃႈသူင်ႇ 500 ၶဝ်သူင်ႇမႃးပၼ်ႁဝ်းပဵၼ်မိုၼ်ႇၼႆ မၼ်းၵေႃႈၵိုင်ႇလူး ၼႆၼၼ်ႉ။ မၢင်ပွၵ်ႈၵေႃႈ ၸၢမ်းတူၺ်းၵႂႃႇ သဵင်ႈတူၺ်းၵႂႃႇၼႆ မိူၼ်ၼင်ႇႁဝ်းသႂ်ႇႁူၺ်ၼၼ်ႉၼႆ ဢၼ်ၸိူဝ်းၼၼ်ႉၵေႃႈ မီးတင်းၼမ်ၼႃႇ။ ဢၼ်ၸိူဝ်းၼၼ်ႉ မၼ်းၵေႃႈပဵၼ် တူၵ်းပဵၼ်ယိူဝ်ႇၶဝ် ငၢႆႈငၢႆႈလူမ်လူမ်ၼၼ်ႉၼႃႇ။ ယဝ်ႉၵေႃႈ ပေႃးၸိူင်ႉၼႆ ဢၼ်ပီႈၼွင်ႉႁဝ်းၶႃႈ ဢၼ်မီးႁဵတ်းၵၢၼ်ယူႇၼႂ်းမိူင်းထႆးၵေႃႈလီ ၼႂ်းမိူင်းတႆးၵေႃႈလီ ၵမ်ႈၼမ်တႄႉၵေႃႈ လႆႈတိတ်းတၢမ်းႁူႉၸွမ်းလွင်ႈၼႆႉယူႇ ၼႆၵေႃႈ ယုမ်ႇယမ်လွင်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းလၢႆဝၼ်းၼႆႉမႃး လႆႈႁၼ်ၶၢဝ်ႇၶိုၼ်ႈမႃးၶႃႈၼေႃႈ မိူၼ်ၸိူင်ႉၼင်ႇ တၢင်းမျႃႉဝတီႇ တၢင်း KK ၽၵ်ႉ ၼၼ်ႉ ၸိုဝ်ႈသဵင်ယႂ်ႇၶႃႈၼေႃႈ ဝႃႈ မိူဝ်ႈႁူဝ်ပီၶႃႈယူႇၼေႃႈ ဢၼ်တီႈမိူင်းထႆး တတ်းၾႆး တတ်းဢိၼ်ႇထႃႇၼႅတ်ႉၼၼ်ႉႁေ မိူဝ်ႈပီၵၢႆၼႆႉ ဢေႃႈ ယဵၼ်ၵႂႃႇၵမ်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်ၼႆႉ ၶိုၼ်းႁၼ်မႃး မိူၼ်ၸိူင်ႉၶဝ်ၵေႃႈ သႂ်ႇ သတႃးလိင်ႉ ႁႄႈၵေႃႈ ၶိုၼ်းႁဵတ်းၵၢၼ်မႃးၶိုၼ်းၶႃႈၼေႃႈ။ ၼမ်မႃးၸိူင်ႉၼႆၶႃႈဢေႃႈ။ ယွၼ်ႉၼၼ်လႄႈ မိူၼ်ၸိူင်ႉတီႈဢမေႇရိၵၢၼ်ႇၼႆႉၵေႃႈ ၶဝ်ၵေႃႈၶိုၼ်းမီးထတ်း ၶွမ်ႇပၼီႇၶႃႈၼေႃႈ မိူၼ်ၸိူင်ႉ သတႃးလိင်ႉ ၸိူင်ႉၼႆႁႄႈလႄႈ လၢႆဝၼ်းမႃးၼႆႉ မိူၼ်ၸိူင်ႉတၢင်းမျႃႉဝတီႇ တၢင်းတူင်ႇတၢင်ႇ တၢင်းမိူင်းယၢင်း ၸိူင်ႉၼႆၶႃႈၼေႃႈ ၵေႃႈလႅင်း သတႃးလိင်ႉ ၵေႃႈဢမ်ႇပေႃးလႆႈၼႆၶႃႈ။ ယဝ်ႉၵေႃႈ သိုၵ်းမၢၼ်ႈၵေႃႈ ဢၼ်ၼႆႉ ၼႆႉတႄႉ ႁဵတ်းတီႈႁႃႉ ႁဵတ်းၼႄၵူၺ်းႁႃႉ တႄႉဢမ်ႇႁူႉၶႃႈၼေႃႈ ၵေႃႈလႆႈႁၼ်ၶဝ်ႁႄႈၵေႃႈ တီႉယွပ်းၸိူင်ႉၼႆယူႇၶႃႈၼေႃႈ ၵႂႃႇၵူတ်ႇထတ်းၸိူင်ႉၼႆ ၼႂ်းတီႈဢၼ်ၶဝ်ထၢင်ႇထိူမ်ဝႃႈပဵၼ်ၸႃႇၽႅၼ်ႉယူႇၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ ဢေႃႈၶႃႈ ၵမ်ႈၼမ်ၼႆႉ ၸိူင်ႉၼႆ ၶဝ်ၵေႃႈတေယူႇၸွမ်းလႅၼ်လိၼ် လႄႈၵေႃႈ မိူင်းဢၼ်ၽူႈၼမ်းတွင်ႈၵၢၼ်ငိုၼ်း ဢေႃႈၶႃႈ မိူင်းဢၼ်ၽူႈၼမ်းတွင်ႈၵၢၼ်ငိုၼ်းလႄႈ မိူင်းဢၼ်ဝၢၼ်ႈမိူင်းဢမ်ႇလဵမ်သဝ်းၸိူင်ႉၼၼ် မိူင်းဢၼ်ၸဝ်ႈဢမ်ႇၼၢတ်ႈၶဝ်ၸိူင်ႉၼၼ် ၶဝ်ၵမ်ႈၼမ်ၼႆႉ တေၸွမ်းၸိူင်ႉၼၼ်။ မိူၼ်ၼင်ႇႁဝ်းၵိူတ်ႇၶိုၼ်ႈမႃးၼႂ်းသိုၵ်းၼႂ်းမိူင်းတႆးပွတ်းႁွင်ႇၼႆႉၵေႃႈ ဢၼ်ၼၼ်ႉၵေႃႈ ၵဵဝ်ႇၵပ်းလွင်ႈ ၶေႃးသဵၼ်ႇတိူဝ်ႇၵေႃႈ ငဝ်ႈငဝ်ႈမၼ်းၵေႃႈၼေႃႈ မိူဝ်ႈၶႄႇႁႂ်ႈမၢၼ်ႈၺွပ်းပၼ် မၢၼ်ႈၺွပ်းႁႂ်ႈၵူဝ်းၵၢင်ႉမႃးႁဵတ်းလိူင်ႈသၢင်ႈလိူင်ႈမႃးၵေႃႈ ပဵၼ်မႃး မၢႆ 1027 ၼၼ်ႉၼႃႇ။ ပေႃးဝႃႈၵိူတ်ႇၼၼ်ႉမႃး ဢဝ်ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ လႆႈတုၵ်ႉယၢၵ်ႈၸွမ်းမၼ်း ၼႂ်းၶၢဝ်းတၢင်း 2-3 ပီမႃးၼႆႉ တင်ႈတႄႇပွတ်းႁွင်ႇႁဝ်း တေႃႇထိုင်ဝၼ်းမိူဝ်ႈၼႆႉ မၢင်ၸိူဝ်းယင်းပႆႇၸၢင်ႈၶိုၼ်းမိူဝ်းႁေႃမိူဝ်းႁိူၼ်းလႆႈၼေႃႈ။ မၢင်ၸိူဝ်းၵေႃႈ ၵႂႃႇတူၵ်းတီႈၵုင်ႈတီႈၵႆ ဢၼ်ၸိူဝ်းၼၼ်ႉၵေႃႈ ၶေႃးသဵၼ်ႇတိူဝ်ႇဝႆႉၵေႃႈ ၵေႃႈမႅၼ်ႈတႄႇဢဝ်ၸိူဝ်းၼၼ်ႉမႃးလႄႈ ဢၼ်ပဵၼ်ယူႇၵၼ် မၼ်းလၢမ်းၵႂႃႇ လၢမ်းၵႂႃႇ မၼ်းၵေႃႈ ၶႂ်ႈၸွတ်ႇၵႂႃႇတီႈၵူႈတီႈဢႃႈ။ ၼႂ်းမိူင်းထႆး ယၢမ်ႈတတ်းၾႆးဝႃႈ တတ်းဢိၼ်ႇထႃႇၼႅတ်ႉပႅတ်ႈၼႆ ပၼ်မျႃႉဝတီႇၸိူဝ်းၼႆႉၵေႃႈ ဝၢႆးမႃးၶဝ်ၵေႃႈ မိူၼ်ၼင်ႇၼွင်ႉငိုၼ်းၶွင်မၼ်းၼႃႇ ၸႂ်ႉသတႃႇလိင်ႉၼႆ ဝၢႆးမႃး သတႃႇလိင်ႉၵေႃႈ ၶဝ်ၵေႃႈ ၼႂ်းပေႃႇရိသတ်းၶွင်ဢမေႇရိၵႃႇၶဝ်ၵေႃႈ ၶိုၼ်းတူတ်ႇယမ်ႉၶဝ်ဝႆႉ။ ၵူၺ်းၵႃႈ မၼ်းၵေႃႈ မၼ်းမီးဢီႈသင် မၼ်းၵေႃႈမီးလၢႆးၶွင်ၶဝ်ၼၼ်ႉၼႃႇ လၢႆးဢၼ်ႁၢဝ်ၼၼ်ႉၵေႃႈ မၼ်းမီး ဢမ်ႇၵွမ်ႉၵႃႈဢၼ်ၼၼ်ႉၵူၺ်းၼေႃႈ။ မိူင်းတေႃႈလဵဝ် ဢၼ်ၸိုဝ်ႈသဵင်ယႂ်ႇၼႂ်းဢေးသျႃးၼႆႉ မၼ်းၵေႃႈမီး တင်းမိူင်းမၢၼ်ႈ မျႃႉဝတီႇ လႄႈတင်းၵမ်ႇပူးၶျႃးၼႆႉ။ ဢေႃႈၶႃႈ။ ဢၼ်ၼၼ်ႉပဵၼ်လွင်ႈ ၶေႃးသဵၼ်ႇတိူဝ်ႇ ဝႃႈ သၵႅမ်ႇမႃႇ ဝႃႈၸိူင်ႉၼႆ ဢၼ်ၸိုဝ်ႈသဵင်ယႂ်ႇ ၸိူင်ႉၼႆ ဢၼ်ပဵၼ်လွင်ႈပဵၼ်လၢဝ်းၼႆႉ တေႃႇထိုင် ၽူႈႁဵတ်းၵၢၼ်မိူင်းဝႃႈ ၽူႈယႂ်ႇၵူၼ်းလူင်ဝႃႈ ၸိူင်ႉၼႆ ဢၼ်မီးၸိုဝ်ႈမီးသဵင် ၵူၼ်းမၢၵ်ႈမီးငိုၼ်း ပဵၼ်လၢႆလၢႆလၢႆလၢၼ်ႉ ၸိူင်ႉၼႆ ဢဝ်မႃး မၼ်းယုင်ႈၵဵဝ်ႇပႃးၼၼ်ႉၼႃႇ။ ပေႃးဝႃႈ မိူဝ်ႈၵူႈပွၵ်ႈၼႆႉ တႃႇတေႁူႉဝႃႈ ၽႂ်ႁဵတ်းသင်ၼႆ မၼ်းယၢပ်ႇသေတႃႉၵေႃႈ မိူဝ်ႈလဵဝ်ၼႆႉ မၼ်းၵေႃႈၶူၼ်ႉၶႆႈႁႃငၢႆႈၼေႃႈ ၵၢပ်ႈပၢၼ် ဢၼ်ႁဝ်းဝႃႈ ၸႂ်ႉဢွၼ်ႇလၢႆးၵၼ်ဝႃႈ ၸႂ်ႉၶေႃႈမုၼ်းလိပ်းဝႃႈ ၸႂ်ႉၶေႃႈမုၼ်း AI ဝႃႈ ၸိူင်ႉၼႆ ၵေႃႈဢၼ်မႃးပဵပ်ႇထဵပ်ႈ တႅၵ်ႇယိူင်ႈငၢႆႈလႄႈ ဢၼ်မႃးႁဵတ်းႁႂ်ႈႁူႉလႆႈငၢႆႈလႄႈ ၸိူင်ႉၼၼ် ၵၢၼ်သွတ်ႇၼႅမ်းဝႃႈ ဢီႈသင်ၸိူင်ႉၼႆ မိူၼ်ၼင်ႇႁိူဝ်းမိၼ်တိုၵ်းၵၼ်ၼႃႇ ၵူႈပွၵ်ႈၼႆႉ ဢဝ်ႁိူဝ်းမိၼ်ၼႆႉတိုၵ်းၵၼ် တေဢဝ်တရူၼ်းၼႆႉတိုၵ်းၵၼ်ၼၼ်ႉၼႃႇ ဢမ်ႇလူဝ်ႇမီးၵူၼ်းၶီႇ ယဝ်ႉၵေႃႈ ပုင်ၶဝ်ထိုင်တၢႆ သေၵေႃႈတႅၵ်ႇ ႁႂ်ႈၵေႃႈ မၼ်းၵေႃႈ ၵူၼ်းၵေႃႈဢမ်ႇလူႉဢမ်ႇသေၸွမ်း။ မိူဝ်ႈၵူႈပွၵ်ႈၼႆႉ ၶိူင်ႈမိၼ်ၼိုင်ႈၵၼ်းၼႆႉ ၵူၼ်းၼိုင်ႈၵေႃႉၼႆႉ ၶိူင်ႈမိၼ် ၵႃႈၶိူင်ႈမိၼ်ၼႆႉ ၶဝ်ဢမ်ႇသေလၢႆ ၵေႃႈ ၶဝ်သေလၢႆၵႃႈၶၼ်ၵူၼ်းႁဝ်း တႃႇတေၵိူတ်ႇယႂ်ႇမႃးလႄႈ မီးၼမ်ႉၵတ်ႉၸိူဝ်းၼၼ်ႉ ဢၼ်ၼၼ်ႉ ပိူၼ်ႈဝႆႉၼမ်ႉၼၵ်းၼိူဝ်ၵူၼ်းၼၼ်ႉၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ပဵၼ်ယူႇဝၼ်းမိူဝ်ႈၼႆႉ ၼႂ်းဢေးသျႃးႁဝ်းၼႆႉ ဢၼ်ၸမ်ၸမ်ႁဝ်းၼႆႉ ဢမ်ႇဝႃႈၼႂ်းမိူင်းတႆးၵေႃႈလီ ဢမ်ႇဝႃႈပီႈၼွင်ႉတႆးယူႇၼႂ်းမိူင်းထႆးၵေႃႈလီ မၼ်းၵေႃႈမီးတီႈ တၢင်းဢၼ်သူၺ်ႇၵူဝ်ႇၵူဝ်ႇၼႆႉ ဢၼ်ၸိုဝ်ႈသဵင်ယႂ်ႇလင်ယူႇၼႆႉ ၼေႃႈ။ ယဝ်ႉၵေႃႈ တၢင်းဢၼ်ၵမ်ႇပူးၶျႃးၼႃႇ ၼေႃႈ မိူင်းၶမဵၼ် မိူင်းၵမ်ႇပူးၶျႃးၸိူဝ်းၼၼ်ႉ တႄႇလဵဝ်ၼႆႉ မၼ်းၵေႃႈလုၵ်ႉပဵၼ်ၾႆး ဢမ်ႇႁူႉဝႃႈ ၵၢၼ်မိူင်းမိူင်းထႆးၵေႃႈ တေၸၢင်ႈလူမ်ႉၸွမ်း ဢၼ်ၵမ်ႇပူးၶျႃးၼႆႉၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇ။ တႄႇလဵဝ် ၵူၼ်းမီးၶၢဝ်ႇမီးငၢဝ်းလၼ်ႇဢွၵ်ႇမႃးဝႃႈ မီးၽူႈယႂ်ႇၵူၼ်းလူင် ၼႂ်းလူင်ပွင်ၸိုင်ႈ ၵဵဝ်ႇၶွင်ႈၸွမ်းၼႄႇ ၼႆၵေႃႈ တိုၵ်ႉထတ်းၵၼ် တိုၵ်ႉႁႃသူၼ်ႁႃႁွႆးၵၼ်ယူႇ။ ဢၼ်ၸိူဝ်းၼႆႉ ႁဝ်းဝႃႈ ပီႈၼွင်ႉႁဝ်းၶဝ် ၵမ်ႈၼမ်ၵေႃႈ တေႁူႉၽွင်ႈယူႇ ယုမ်ႇယမ်ၼင်ႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈၾၢင်ႉၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းမီးမႃးႁိုင်ၼႃႇယဝ်ႉ ၵူၺ်းၵႃႈ ဢၼ်တိုၵ်ႉမႃးလိုဝ်းတႄႉၵေႃႈ လၢႆပီမႃးၼႆႉၶႃႈၼႃႇ။ ယဝ်ႉၵေႃႈ ၼႂ်းၶၢဝ်းၶိဝ်းၼႆႉ ၸွင်ႇပီႈၼွင်ႉႁဝ်းၶႃႈ ၾၢင်ႉမႅၼ်ႈတႄႉ ဢမ်ႇႁူႉၶႃႈၼေႃႈ။ ၼႂ်းၾူၼ်းႁဝ်းၶႃႈ ၸိူဝ်းၼႆႉ လိၵ်ႈတေၶဝ်ႈမႃးၶႃႈၼေႃႈ။ မိူၼ်ၼင်ႇဝႃႈ ၵႂႃႇမိူဝ်ႈၵႆႈ လႆႈဢၼ်ၼၼ်ႉဢၼ်ၼႆႉ ဢမ်ႇၼၼ်ၵေႃႈ တေလႆႈငိုၼ်းသူးၶႃႈၼၼ်ႉၶႃႈၼႆႉ တဵၵ်းၶဝ်ႈတူၺ်းၼႂ်းလိင်ႉၼႆႉလႄႈ ၼႆ တေသူင်ႇမႃးၼႂ်းၾူၼ်းႁဝ်းၶႃႈၼႃႇ။ ၸိူင်ႉၼၼ်ၵေႃႈ လူဝ်ႇလႆႈၾၢင်ႉပႃးၶႃႈၼေႃႈ။ မၢင်ပွၵ်ႈၵေႃႈ တေဝူၼ်ႉဝႃႈ ၶႂ်ႈၸၢမ်းတူၺ်း ပိူၼ်ႈၼဵၵ်းၶဝ်ႈ မၼ်းတေမီးမႃးၸိူင်ႉႁိုဝ်ၼႆ ႁႂ်ႈၼဵၵ်းၸၢမ်းတူၺ်းၵေႃႈ ပဵၼ်လႆႈ။ ဢမ်ႇၼၼ်ၵေႃႈ ႁဝ်းဢမ်ႇဢၢၼ်ႇတူၺ်းလိၵ်ႈလီလီ ႁဝ်းၵေႃႈၼဵၵ်းၼွၵ်ႈၶွင်ၶဝ်ၵႂႃႇ ၸိူင်ႉၼၼ်ၵေႃႈ တေမီးၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇဝႃႈယူႇမိူင်းထႆး မိူင်းမၢၼ်ႈ မၼ်းၵေႃႈမီးယူႇၶႃႈၼေႃႈ။ မၢႆၾူၼ်းမၼ်းၵေႃႈမႃးၸွမ်း မၢင်ဢၼ်ပဵၼ်မၢႆၾူၼ်းမၢၼ်ႈ မၢင်ဢၼ်ၵေႃႈမၢႆၾူၼ်းထႆး ႁဵတ်းၼၼ်ၶႃႈၼေႃႈ။ ၼႆႉၵေႃႈ တေလႆႈၾၢင်ႉတႄႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ တွင်းတေႃႇၼင်ႇဝႂ်ၵပ်းတူဝ်ၼေႃႈ ဢေႃႈၶႃႈ ဝတ်းဝႂ်ၸိူဝ်းၼႆႉၵေႃႈ ယင်းလႆႈၾၢင်ႉၵၼ်။ ၶဝ်ယင်းတိူၼ်းပႃးဝႃႈ တိူၼ်းပႃးဝႃႈ ယႃႇပေထၢႆႇႁုပ်ႈ ထၢႆႇၶႅပ်းႁၢင်ႈ ထၢႆႇမၢႆငိုၼ်း မၢႆယေးငိုၼ်း ယဝ်ႉၵေႃႈ ဝတ်းဝႂ် ၵိုၵ်းတူဝ်ၸိူဝ်းၼႆႉ ႁဵတ်းၼႆၼႆ ပေႃးဝႃႈ ပိူၼ်ႈၶဝ်ႈလႆႈၶေႃႈမုၼ်းႁဝ်း ၼႂ်းမိုဝ်းထိုဝ်ၶွင်ႁဝ်းၼႆၵေႃႈ တေလႆႈၶႅပ်းႁၢင်ႈႁဝ်းဝႃႈ တေလႆႈမၢႆလဵၵ်ႈဝတ်းႁဝ်း မၢႆလဵၵ်ႈငိုၼ်းၽၢၵ်ႇ ပပ်ႉယေးငိုၼ်းၶွင်ႁဝ်း ၸိူဝ်းၼၼ်ႉၼႆလႄႈ ပိူၼ်ႈၵေႃႈၸၢင်ႈမႃးၶွၵ်ႈဢဝ် ၶႄႇဢဝ် ၵေႃႈမီးလၢႆးၶွင်ပိူၼ်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢၼ်ၼႆႉၶႃႈ မၼ်းၸႂ်ႈဝႃႈ လဵၼ်ႈ မၢင်ၸိူဝ်း ႁဝ်းၵေႃႈ ဢမ်ႇထၢင်ႇပဵၼ်ဝႃႈ ၶဝ်ႈၸႂ်ထိုင်ဝႃႈ လွင်ႈၼႂ်းမိုဝ်းထိုဝ်ၶွင်ႁဝ်းၼႆႉ ပိူၼ်ႈၶဝ်ႈမႃးယူႇၼႂ်းမၼ်းလႆႈ၊ ပိူၼ်ႈၶဝ်ႈမႃးယူႇၼႂ်းမိုဝ်းထိုဝ်ႁဝ်း ႁဵတ်းတူၺ်းႁဝ်း ပေႃးႁဝ်းပိုတ်ႇမိုဝ်းထိုဝ်ၶွင်ႁဝ်းၵေႃႈ မၼ်းၵေႃႈတူၺ်းႁဝ်း ႁဝ်းႁဵတ်းသင်ယူႇၼႆ ၶဝ်ၵေႃႈၼပ်ႉလႆႈၸွမ်း။ ဢၼ်ၼႆႉ ဢမ်ႇၶႂ်ႈယုမ်ႇၵေႃႈ မၼ်းၵေႃႈလႆႈယုမ်ႇဢႃႈ။ မၼ်းၵေႃႈ ပေႃးဝႃႈမၼ်းပဵၼ်မႃးတႄႉ မၢင်ၸိူဝ်းၶဝ်ယင်းတၵ်ႉမႃးဝႃႈ မၢင်ၵေႃႉသူင်ထွမ်ႇ ၽဵင်းၵႂၢမ်းၵေႃႈလီ သူင်တူၺ်း ၶလိပ်ႉ ဝီႇတီႇဢူဝ်ႇ ၼင်ဝႆႉ ယၢင်ႇၸိူဝ်းၼႆႉလႄႈ ပႆႇၸၢင်ႈၶၢတ်ႇလႄႈ သမ်ႉဢၢပ်ႇၼမ်ႉ ၶဝ်ႈႁွင်ႈၼမ်ႉ ဝႃႈၸိူဝ်းၼႆႉ ပႃးမိုဝ်းထိုဝ်ၶဝ်ႈၵႂႃႇၸိူဝ်းၼၼ်ႉ ထၢင်ႇဝႃႈ ၽႂ်ဢမ်ႇႁၼ်ႁဝ်းၼႆ ဢမ်ႇၸႂ်ႈ ၵူၼ်းဢၼ်ယူႇၼႂ်းၼၼ်ႉၼႆႉ ပေႃးဝႃႈမိုဝ်းထိုဝ်ၶွင်ႁဝ်းၵေႃႈ မီးၵွင်ႈထၢႆႇယူႇၶၢင်ႈၼၼ်ႉၼႃႇ မၼ်းၵေႃႈၸၢင်ႈႁၼ်ႁဝ်းႁဵတ်းသင်ယူႇ။ ၵွပ်ႈပိူဝ်ႈၼၼ်လႄႈ ၸိူဝ်းၼႆႉၵေႃႈ လႆႈၾၢင်ႉထိုင်ၵူႈတီႈ ၵူႈဝၼ်းၼႆႉ ၵႂၢမ်းပွတ်ႇၽႆးဝႃႈ ၵၢၼ်ၵၢင်းၽေးၶွင် လွတ်ႈၽေးၶွင်ႁဝ်းၼႆႉ မၼ်းဢမ်ႇၶႂ်ႈမီးတီႈလႂ်။ ပေႃးႁဝ်းလူမ်လၢမ်ဢိတ်း ပေႃးႁဝ်းမဝ်မၢင်ဢိတ်းၼႆၵေႃႈ မၼ်းၵေႃႈၸၢင်ႈသႅၵ်ႇၶဝ်ႈမႃးၵမ်းလဵဝ်ၼၼ်ႉၼႃႇၼေႃႈ။ ဢမ်ႇဝႃႈလွင်ႈၸိုဝ်ႈသဵင် ဢၼ်ၸၢင်ႈလူႉသေႁၢႆၸွမ်းၼႆႉ လွင်ႈငိုၼ်းတွင်း ဢၼ်ၸၢင်ႈလူႉသေႁၢႆၸွမ်း မိူၼ်ၸိူင်ႉဝတ်းဝႆႉၶွင်ႁဝ်းဢႃႈ မိူၼ်ၸိူင်ႉ မၼ်းၵေႃႈ မိူၼ်ၸိူင်ႉၶၢဝ်ႇၵေႃႈ ယၢမ်ႈယၢမ်ႈမႃးၼေႃႈ တႆး မီးတမ်ႇရူတ်ႇၸႅင်ႈမႃးဝႃႈ လူတ်ႉႁဝ်းၼႆႉ ဢဝ်တႆးၵေႃႉႁဝ်းပၼ်ယိမ်ၵႂႃႇလႄႈ ၵႂႃႇတေႃႉယႃႈတၢင်ႇယႃႈဝႃႈ တေႃႈလဵဝ် ၸဝ်ႈၼႃႈတီႈၶဝ် ယွပ်းလႆႈ မီးတီႈႁူင်းၽၵ်း တီႈၼၼ်ႈတီႈၼႆႈဝႃႈ ႁႂ်ႈမႃးဝႃႈ ယၢင်ႇၸိူင်ႉၼၼ် မီး ၸိူင်ႉၼၼ်ၵေႃႈ မီးၶေႃႈၵႂၢမ်းသူင်ႇမႃး မီးထူဝ်းရသပ်းထူဝ်းမႃးႁႃၼေႃႈ။ ႁဝ်းမီးလူတ်ႉမီးလႃး ၶဝ်တေဢဝ်လူတ်ႉႁဝ်းၵႂႃႇတၢင်ႇယၢင်ႇလႂ် ၸိူင်ႉၼၼ်ၵေႃႈ ႁဝ်းၵေႃႈၶဝ်ႈၸႂ်ယူႇၼၼ်ႉၼႃႇ။ ပေႃးႁဝ်းၸိူင်ႉၼၼ် ႁဝ်းၵေႃႈႁူႉဝႃႈ မၼ်းၸႂ်ႈဢၼ်တႄႉ မၼ်းပဵၼ်ဢၼ်ပႅတ်ႉၼႆ။ ႁဵတ်းၵၢၼ်ၼႆႉ ပေႃးႁဝ်းသမ်ႉမီးတႄႉၼႆ ႁဝ်း တွၼ်ႈႁဝ်းသမ်ႉလႆႈပၼ်တႆးၵေႃႉႁဝ်းႁိမ်ၵႂႃႇတႄႉၼႆ ႁဝ်းၵေႃႈတေမႆႈၸႂ်ၸွမ်း။ ပေႃးႁဝ်းမႆႈၸႂ်ၸွမ်းၼႆ ႁဝ်းၵေႃႈတေတိုၼ်ႇတူဝ်တိုၼ်ႇၸႂ်ၼေႃႈ ဝိင်ႈႁႃတၢင်းၸွႆႈတၢင်းၵႄႈမၼ်းၼႃႇ။ ပေႃးႁဝ်းဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇမီးလူတ်ႉမီးလႃးၼႆ ၽႂ်ၵေႃႈဢမ်ႇမႃးႁိမ်လူတ်ႉႁဝ်းၵႂႃႇ ၵႂႃႇတၢင်ႇၶူဝ်းၽိတ်းၵူတ်းမၢႆၼႆ။ ဢၼ်ၸိူဝ်းၼႆႉ မၼ်းၵေႃႈပဵၼ်ၸဝ်ႈၼႃႈတီႈ ၸဝ်ႈၼႃႈတီႈမိူင်းၶွင်မိူင်းထႆးၼႆႉ ပေႃးဝႃႈတေႁွင်ႉၵၼ်ၼႆ မၼ်းၸႂ်ႉထူဝ်းရသပ်းႁွင်ႉၵၼ်ၼၼ်ႉၼႃႇ မၼ်းတေမီးမၢႆသၢၼ်ၼႆႉ မၢႆသၢၼ်ၼႆႉသူင်ႇမႃး။ ၵွပ်ႈပိူဝ်ႈၼၼ် ပေႃးဢမ်ႇၸႂ်ႈ ဢၼ်ၼၼ်ႉ မၼ်းဢမ်ႇၸႂ်ႈဢၼ်တႄႉမၼ်း ၸဝ်ႈၼႃႈတီႈဝႃႈ ထူဝ်းမႃးတီႈၼၼ်ႈတီႈၼႆႈဝႃႈ ယင်း မၢင်ပွၵ်ႈၵေႃႈဝႃႈ ၼႂ်းထူဝ်းရသပ်းၶွင်ႁဝ်းဝႃႈ ပိူၼ်ႈဢဝ်ၵႂႃႇဝႆႉ ဢဝ်ၵႂႃႇၸႂ်ႉ ဢဝ်ၵႂႃႇထူဝ်းၸိူဝ်းၼႆႉ ပဵၼ်ဢၼ်ၼႆႉဢႃႈ ပိူၼ်ႈဢဝ်ၵႂႃႇဢူၼ်းငိုၼ်းၵၼ်ၼႆႉ ပဵၼ်ဢၼ်ၼႆႉ ၵမ်းၼႆႉ ၸိုဝ်ႈၶွင်ႁဝ်း ပိူၼ်ႈဢဝ်ၵႂႃႇဢူၼ်းငိုၼ်းဝႆႉ ယၢင်ႇၸိူဝ်းၼႆႉ ပဵၼ်ဝတ်းၶွင်ႁဝ်း ဝႂ်ၶွင်ႁဝ်းဝႃႈ မၢႆလဵၵ်ႈ ဝႂ်ၵိုတ်းတူဝ်ၶွင်ႁဝ်းဝႃႈ ၸိူဝ်းၼႆႉ ဢၼ်ၸိူဝ်းၼႆႉၵေႃႈ ၸၢင်ႈမီး ၶဝ်ၸၢင်ႈဢၢင်ႈမႃးလႆႈၵူႈလၢႆးၼၼ်ႉၼႃႇ။ ပေႃးဝႃႈ ၶေႃးသဵၼ်ႇတႃႇၶဝ်ၼႆႉ ၶဝ်ႁႃလွင်ႈလႅၼ်လွင်ႈလွၵ်ႇ ပိူင်လူင်မၼ်းတႄႉ ၵူၼ်းဢၼ်ၸႂ်ဢူၼ်ႈၼၼ်ႉ။ ဢေႃႈၶႃႈ။ ပေႃးၶဝ်ၺႃးၵူၼ်းၸႂ်ဢူၼ်ႈၼႆ ၸႂ်ဢူၼ်ႈ ၸႂ်ဢွၼ်ႇ ၸႂ်ဢီးလူၼႆ ၺႃး ၼၼ်ႉ ၶဝ်ၵေႃႈသေၵႂႃႇ သေၵႂႃႇ ပေႃးၶဝ်လႆႈၶေႃႈမုၼ်းမႃးၼႆ ၶဝ်သူင်ႇထူဝ်းဢႃႈ သူင်ႇၶေႃႈၵႂၢမ်းႁႃၵၼ်ၼႃႇ။ ပေႃးမၢင်ၵေႃႉၵေႃႈၵိၼ်လႆႈၵေႃႈၵိၼ် မၢင်ၵေႃႉၵိၼ်ဢမ်ႇလႆႈၵေႃႈ မၼ်းၵေႃႈၶၢမ်ႈၵႂႃႇ ၶၢမ်ႈၵႂႃႇၼၼ်ႉၼႃႇ။ ယႃႇပေႁႂ်ႈၶဝ်လႆႈပဵၼ်တူၵ်းယူႇၼႂ်း ပဵၼ်ၼႂ်းယိူဝ်ႇဢၼ်ၶဝ်ႁႃၸိူဝ်းၼၼ်ႉၼႃႇ။ ၼၼ်ႉၵေႃႈ တၵ်းလႆႈၾၢင်ႉသတိၵၼ်တႄႉတႄႉၼႃႇ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈမီးလၢႆလွၵ်းလၢႆး မိူၼ်ဝႃႈၶႃႈၼေႃႈ လွၵ်းလၢႆးလႅၼ် ပေႃးယဝ်ႉၵေႃႈ မၢင်ဢၼ်ၵေႃႈပဵၼ်ႁဝ်းဢမ်ႇယၢမ်ႈႁူႉၸၵ်းၵၼ် မၢင်ဢၼ်ၵေႃႈပဵၼ်ၵူၼ်းႁူႉၸၵ်းၵၼ်ၶႃႈၼေႃႈ။ ၵေႃႈလႆႈႁၼ်ပီႈၼွင်ႉႁဝ်းၶႃႈ မိူၼ်ၸိူင်ႉမၢင်ၵေႃႉယွၼ်းတၢင်းၸွႆႈထႅမ်မႃးၶႃႈၼေႃႈ ဝႃႈ ငႃးလႅၼ်ငိုၼ်းၶႃႈၼႆႉၶႃႈၼႆႉ ၸိူင်ႉၼၼ်ၸိူင်ႉၼႆ ဢွၵ်ႇပၼ်ၶၢဝ်ႇဝႃႈၼႆ မၢင်ပွၵ်ႈမၼ်းၵေႃႈဢမ်ႇယၢပ်ႇၶႃႈၼေႃႈ ပေႃးဝႃႈပဵၼ်လွင်ႈၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေဢမ်ႇပဵၼ်တူဝ်ယိူဝ်ႇၼၼ်ႉ လူဝ်ႇလႆႈမီးသတိ လူဝ်ႇလႆႈမေႃၾၢင်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၼိုင်ႈၼႆႉ ယႃႇပေၵုမ်းၵိုင်ႉၵၢင်ႉယုမ်ႇၵၼ်ၼေႃႈ ၽၢႆႇလႂ် ႁဝ်းတေလႆႈ ပိူၼ်ႈမႃး မိူၼ်ၼင်ႇဝႃႈ မၢင်ၶႆႈၼႃႇ ယွၼ်းတၢင်းၸွႆႈ ပိူၼ်ႈယွၼ်းတၢင်းၸွႆႈထႅမ်မႃး ႁဵတ်းၼႆပၼ် ႁဵတ်းၼႆပၼ် ပိုၼ်ပၢဝ်ႇပၼ်မႃး ၸိူင်ႉၼႆ ၵူၺ်းၵႃႈ ႁဝ်းၵေႃႈတေလႆႈသွပ်ႇထၢမ်တူၺ်းၵွၼ်ႇဝႃႈ ၸႂ်ႈဢမ်ႇၸႂ်ႈၼႆ။ ၵမ်းၼႆႉ မၢင်ပွၵ်ႈႁဝ်းၸွႆႈပိုၼ်ပၢဝ်ႇပၼ်ၼႆ မိူၼ်ၸိူင်ႉႁဝ်းၵမ်ႉထႅမ်ၽၢႆႇၼႆႉၼႆ ၵႂႃႇႁဵတ်းၸႃႉတႄႉတေႃႇၽၢႆႇၼိုင်ႈ။ ၸႂ်ႈၶႃႈ ဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ မၼ်းတေလႆႈၾၢင်ႉတႄႉတႄႉၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈလၢတ်ႈ ၵဝ်းယႃႉႁဝ်းဝႃႈ ႁႂ်ႈႁဝ်းၽိတ်းၵၼ်ဝႃႈၼႆ ပိူၼ်ႈၵေႃႈသေႁဝ်းတမ်ႁဝ်း ဝႃႈၵေႃႉၼၼ်ႉၵေႃႉၼႆႉ မၼ်းပဵၼ်ၸိူင်ႉၼႆၸိူင်ႉၼႆၼႆ ႁဝ်းၵေႃႈၵိုင်ႉၵၢင်ႉယုမ်ႇဝႃႈၸိူင်ႉၼၼ် ဢမ်ႇထုၵ်ႇလႆႈပဵၼ်ၼၼ်ႉၼႃႇ။ ႁဝ်းပဵၼ်ၸိူင်ႉႁိုဝ်တႄႉတႄႉ ၶဝ်ပဵၼ်ၸိူင်ႉႁိုဝ်တႄႉတႄႉ ၵူၼ်းၵေႃႉဢၼ်ၼႆႉ မၼ်းသမ်ႉၶႂ်ႈလႆႈသင် မၼ်းမႃးလၢတ်ႈၸိူင်ႉၼႆ မၼ်းမုင်ႈမွင်းသင် မၼ်းၶႂ်ႈႁႂ်ႈမၼ်းပဵၼ်ႁိုဝ်ၼႆ မၼ်းမႃးလၢတ်ႈဢဝ်ၶွင်ၵူၺ်းမၼ်းၵူၺ်းၼႆ။ လႄႈၵေႃႈ လွင်ႈပဵၼ်တႄႉမီးတႄႉ ပိူၼ်ႈသမ်ႉဝႃႈ ႁႅင်းမၼ်းသမ်ႉမႃးဝႃႈ လႄႈၸိူင်ႉၼၼ် ႁဝ်းထုၵ်ႇလႆႈမီးပၢႆးဝူၼ်ႉၶွင်ႁဝ်းၶွင်ၵူၺ်း။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈလွင်ႈဢၼ်ပဵၼ်ယူႇ ၵူႈဝၼ်းဝၼ်းၶႃႈၼေႃႈ ၸိူဝ်းႁွမ်ႁိမ်းႁွမ်းၸမ်တူဝ်ႁဝ်းၶႃႈ ၸိူဝ်းၼႆႉၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းမိူင်းႁဝ်းၶႃႈၼႆၵေႃႈ တေႃႈလဵဝ်တႄႉ မိူၼ်ၸိူင်ႉတၢင်းပွတ်းၵျွၵ်ႉမႄးၼႆႉၵေႃႈ ပီႈၼွင်ႉႁဝ်းၶႃႈတႄႉၵေႃႈ ဢွၼ်ၵၼ်ပွၵ်ႈမိူဝ်းယဝ်ႉ ၵမ်ႈပႃႈၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈပၢႆႈမႃးတၢင်းလႃႈသဵဝ်ႈၸိူဝ်းၼႆႉၵေႃႈ လႆႈႁၼ်မိူဝ်ႈဝႃးၶႃႈၼေႃႈ ၸုမ်းပရႁိတၸိူဝ်းၼႆႉ ဢွၼ်ၵၼ်ဢဝ်တင်းလူတ်ႉၵႃးယႂ်ႇယႂ်ႇလူင်လူင် ၸိူဝ်းၼႆႉ မိူဝ်းသူင်ႇၵၼ်ၶႃႈၼေႃႈ။ ယဝ်ႉၵေႃႈ လႆႈငိၼ်းဝႃႈ ၼႂ်းဝဵင်းၸိူဝ်းၼႆႉၵေႃႈ မီးသိုၵ်းမၢၼ်ႈယူႇၶႃႈၼေႃႈ။ ပေႃးဝႃႈၵႂႃႇၼိုင်ႈၵူတ်ႉ ၼိုင်ႈၵူတ်ႉၵေႃႈ မီးယူႇသွင်သၢမ်ၵေႃႉ ၸိူဝ်းၼႆႉ ပႂ်ႉဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ သဵၼ်ႈတၢင်းသၢႆတၢင်း သဵၼ်ႈတၢင်းလူင်ၸိူဝ်းၼႆႉၶႃႈၼေႃႈ တီႈလုၵ်ႉတၢင်းမၼ်းတလေး တေႃႇပေႃးထိုင်ပွတ်းႁွင်ႇၸိူဝ်းၼႆႉၵေႃႈ ငိၼ်းၶၢဝ်ႇဝႃႈတႄႉၵေႃႈ ၵႂႃႇမႃးလႆႈၶိုၼ်းမိူၼ်ၵဝ်ႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ လႆႈသႂ်ႇၶွၼ်ႇၼမ်ၼႆၶႃႈၼႃႇ။ မၼ်းပေႃးဝႃႈမိူင်းသုၵ်ႉသၵ်ႉၼႆ မၼ်းၵေႃႈ ဢဝ်ငိုၼ်းသိုဝ်ႉတၢင်းၼၼ်ႉၼႃႇၼေႃႈ။ ဢေႃႈ ပေႃးၶႃႈ တႃႇတေၵႂႃႇ တႃႇတေပႆ ၸိူင်ႉၼႆ ႁႂ်ႈမၼ်းငၢႆႈလူမ် မိူၼ်ၸိူင်ႉၵူႈပွၵ်ႈၼႆႉ မၼ်းၵေႃႈငၢႆႈလူမ်လႆႈၼၼ်ႉၼႃႇ။ မၼ်းၵေႃႈတေလႆႈဢဝ်ငိုၼ်းသိုဝ်ႉတၢင်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ယၢပ်ႇယဵၼ်းၶဵၼ်ၸႂ်။ ၵမ်းၼႆႉ ပေႃးႁဝ်းမႃးတူၺ်းၼႂ်းမိူင်းတႆးႁဝ်းၼႆႉ ဢၼ်မၼ်းသုၵ်ႉသၵ်ႉမႃးယူႇ ၶိုၼ်းၶိုၼ်းၼႆႉ ၵွပ်ႈပိူဝ်ႈဝႃႈ မၼ်းမီးလၢႆၸၢဝ်းၶိူဝ်း။ ၵွပ်ႈပိူဝ်ႈလၢႆၸၢဝ်းၶိူဝ်းၼႆႉ မၼ်းလီႁႃႉၼႆ ဢမ်ႇၸႂ်ႈ။ ၵေႃႈႁဝ်းဢမ်ႇမေႃႁဵတ်းႁႂ်ႈမၼ်းလီဝႆႉ၊ မၼ်းလႆႈလီၵႂႃႇ ၵေႃႈႁဝ်းႁဵတ်း ႁဝ်းဢမ်ႇမေႃႁဵတ်းႁႂ်ႈမၼ်းလီၼၼ်ႉ။ ၵွပ်ႈပိူဝ်ႈဝႃႈ ၸၢဝ်းၶိူဝ်းလႄႈၸၢဝ်းၶိူဝ်း ၶႂ်ႈယႂ်ႇ ၶႂ်ႈပေႉၵိၼ်ၵၼ် ၶႂ်ႈမၢပ်ႇမႂ်ၵၼ် ၶႂ်ႈလႆႈသုၼ်ႇပႅင်ႇ ၶႂ်ႈလႆႈသုၼ်ႇဢဝ်ၵၼ်ၸိူင်ႉၼႆ မၼ်းယွၼ်ႉပိူဝ်ႈၸိူင်ႉၼႆလႄႈ မၼ်းၵေႃႈပဵၼ်လွင်ႈၽိတ်းပႅၵ်ႇၵၼ်ၶိုၼ်ႈမႃး။ ပေႃးဝႃႈလၢႆၸၢဝ်းၶိူဝ်း ပေႃးႁဝ်းယူႇမိူၼ်ၸိူင်ႉမိူင်းတႆးၵူႈပွၵ်ႈ မိူင်းတႆးႁူမ်ႈတုမ် မိူင်းတႆးႁူမ်ႈတုမ်ၸိုင်ႈတႆး ဝႃႈၸိူင်ႉၼၼ် မိူင်းၽႂ်မိူင်းမၼ်း မီးသင်ၵေႃႈၸွႆႈထႅမ်ၵၼ် မီးသင်ၵေႃႈ ဢမ်ႇဝႃႈၶႅၵ်ႇလီပၢင်ၸႃႉဝႃႈ မၼ်းၵေႃႈ ၵႂႃႇမႃးႁႃၵၼ် ၸွႆႈထႅမ်ၵၼ်ၸိူင်ႉၼႆ။ ပေႃးၸိူင်ႉၼၼ် မၼ်းဢမ်ႇမီးၽိတ်းမီးၽႆးသင်။ မိူဝ်ႈႁဝ်းၶႂ်ႈလႆႈ ဢၼ်ႁဝ်းမီးယူႇၼၼ်ႉ ႁဝ်းၶႂ်ႈလႆႈထႅင်ႈ ႁဝ်းၶႂ်ႈၼမ် မီးၼမ်ထႅင်ႈလႄႈ ၸိူင်ႉၼၼ် ပေႃးဝႃႈမၼ်းပဵၼ်ၸိူင်ႉၼႆၶိုၼ်ႈမႃးၼႆ ပေႃးႁဝ်းၽႄဢဝ်ၶွင်မၼ်းၵေႃႈ ၶွင်မၼ်းတေၵႄႈသုမ်းပၼ်ႁဝ်းဢႃႈ။ ပေႃးမၼ်းသုမ်းပၼ်ႁဝ်း မၼ်းၵေႃႈတေဢမ်ႇပေႃးၸႂ် မၼ်းၵေႃႈတေဢမ်ႇႁၢၼ်ႉၸႂ်ၼၼ်ႉ။ ၵွပ်ႈပိူဝ်ႈဢၼ်ႁဝ်းမီးၵၼ်ၼႆႉ ႁဝ်းပေႃးႁဝ်းၶႂ်ႈလႆႈၶွင်မၼ်း မိူၼ်ပီႈၼွင်ႉၵၼ်ၼႃႇ ဢမူၺ်ႇ မရတူၵ်ႇ ဢၢႆႈၶႃႈၵုၼ်ႁဝ်းမီးဝႆႉ ပေႃႈမႄႈႁဝ်းပၼ်မႃးငိုၼ်း ပေႃႈမႄႈႁဝ်းမီးငိုၼ်း 30,000 ပၼ်ႁဝ်းသၢမ်ၵေႃႉပီႈၼွင်ႉ ၵေႃႉမိုၼ်ႇမိုၼ်ႇ။ ပေႃးႁဝ်းသမ်ႉၶႂ်ႈလႆႈၼမ်လိူဝ်ၼွင်ႉႁဝ်းၼႆ ႁဝ်းတေဢဝ် 15,000 ၼႆ ၼွင်ႉႁဝ်းသွင်ၵေႃႉသမ်ႉတေလႆႈ သွင်ၵေႃႉ မၼ်းသမ်ႉတေလႆႈ 15,000 ဝႆႉ။ ပေႃးၶဝ်သွင်ၵေႃႉလႆႈ 15,000 ၼႆ ၶဝ်သွင်ၵေႃႉတေဢမ်ႇပေႃးၸႂ် ၶဝ်တေဢမ်ႇႁၢၼ်ႉၸႂ်ၼၼ်ႉ။ ၵွပ်ႈၼႆ ဢၼ်ပေႃႈမႄႈႁဝ်းပၼ် ၵေႃႉမိုၼ်ႇ ၵေႃႉမိုၼ်ႇၼၼ်ႉ မၼ်းလီလူး။ ပေႃးၼွင်ႉႁဝ်းၶႂ်ႈလႆႈၼမ်သေႁဝ်းဢႃႈ ၵေႃႉၼွင်ႉၵေႃႉၼၼ်ႉ ၶႂ်ႈလႆႈၼမ်သေႁဝ်းဢႃႈၼႆ ပေႃးၸိူင်ႉၼႆ မၼ်းၵေႃႈတေၵႂႃႇ မၼ်းၸင်ႇၵႂႃႇဢဝ်လႂ်မႃးၽိူမ်ႉပၼ် မၼ်းၵေႃႈလိူဝ်သေႁၵ်း ၼႂ်းႁဝ်းၼၼ်ႉၼႃႇ။ ၵွပ်ႈၸိူင်ႉၼႆ ဢၼ်ၸိူင်ႉၼႆ ၵၢၼ်ပဵၼ်ယူႇၼႂ်းမိူင်းတႆးၸိူင်ႉၼႆၵေႃႈမိူၼ်ၵၼ်။ လိုၼ်းသုတ်းမႃးၼႆႉ ဢၼ်ပီႈၼွင်ႉၵူၼ်းမိူင်းတႆးၼႆႉ ဢမ်ႇမုင်ႈမွင်းသင်ဢႃႈ၊ မုင်ႈမွင်းႁႂ်ႈမီးၶုၼ်လဵဝ်ဝႆႉ။ ၵၢၼ်ပူၵ်းပွင်ၽွင်းငမ်းဝၢၼ်ႈမိူင်းၼႆႉ ၶႂ်ႈႁႂ်ႈမီးၶုၼ်လဵဝ်ဝႆႉ၊ ၶႂ်ႈပဵၼ်သင်ၵေႃႈယဝ်ႉ ပေႃးဝႃႈမၼ်း ၶီႈၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်းၼႆ မၼ်းၵေႃႈယွမ်းႁပ်ႉဢႃႈ။ ဢမ်ႇဝႃႈပဵၼ်မၢၼ်ႈ ပလွင် မူႇသိူဝ်း ဢလႃးႁူဝ်ႇ ဢီႈသင် ၵူႈၶိူဝ်းသင်ၵေႃႈယဝ်ႉဢႃႈ ယႃႇပေႁဵတ်းႁၢႆႉၸႃႉတေႃႇၵူၼ်းမိူင်း၊ ယႃႇပေႁႂ်ႈမီးၶုၼ်လၢႆလၢႆၶုၼ် မႃးႁိမ် မႃးၵဝ်း မႃးယႃႉ မႃးၽိူဝ်ႇသေႃႉ မႃးမူဝ်ႇမူဝ်ႇ ၼႂ်းၵႄႈၵၢင်မၼ်းၼႆႉၼႃႇ ၵူၼ်းမိူင်းၵေႃႈတေယွမ်းႁပ်ႉဢၼ်ၼၼ်ႉၼႃႇ။ ဢၼ်ၼႆႉ ပေႃးမၼ်းမီးလၢႆၶုၼ်ၼႆ ၶုၼ်မၼ်းၵေႃႈတေႁႅမ်ၵၼ် ၶႃႈၵၼ် ၽိတ်းၵၼ် ယိုဝ်းၵၼ်၊ ၵူၼ်းမိူင်းၵေႃႈတေလႆႈတုၵ်ႉၸွမ်း။ ၵမ်းၼႆႉ ပေႃးဝႃႈၵူၼ်းမိူင်းတုၵ်ႉၸွမ်း ဢၼ်ၼၼ်ႉၵေႃႈပႆႇယဝ်ႉ။ ၵမ်းၼႆႉ ၶဝ်ႈၼမ်ႉတၢင်းၵိၼ် တေမႃးတဵၵ်းဢဝ်ၶွင်ၵူၼ်းမိူင်း မိူၼ်ၸိူင်ႉ ထုၵ်ႇႁဵတ်းပဵၼ်ဢၼ်ၼၼ်ႉယူႇ ပဵၼ်ယိပ်းဝႂ်ၵပ်းတူဝ်မိူင်းမၢၼ်ႈ သမ်ႉမႃးႁဵတ်းႁႂ်ႈဝႂ် ႁႂ်ႈယိပ်းဝႂ်ၵပ်းတူဝ်တႆးဝႃႈ ႁဵတ်းႁႂ်ႈယိပ်းဝႂ်ၵပ်းတူဝ် ပလွင်ဝႃႈ မူႇသိူဝ်းဝႃႈ ၵူဝ်းၵၢင်ႉဝႃႈ ၸိူင်ႉၼႆ မၼ်းတေႁဵတ်းၼႆ မၼ်းၵေႃႈတေထုၵ်ႇတွင်းၸွမ်းဝၢၼ်ႈမိူင်းၼိုင်ႈလုၵ်ႈမၼ်းၼႃႇ။ ပေႃးဝႃႈႁဝ်းပဵၼ် မိူဝ်ႈႁဝ်းယူႇၼႂ်းမိူင်းမၢၼ်ႈ ဢမ်ႇၸႂ်ႈႁၼ်လီၸွမ်းႁၢပ်ႇမၢၼ်ႈ။ ဢေႃႈၶႃႈ။ ၵူၺ်းၵႃႈ ပေႃးမီးၶုၼ်တႆးထႅင်ႈၼႆၵေႃႈ ၶုၼ်တႆးတင်းၶုၼ်မၢၼ်ႈၼႆႉ ၽိတ်းၵၼ်ၼႃႇ။ ပေႃးမီးၶုၼ်တႆးလႄႈ မီးၶုၼ်မၢၼ်ႈၼႆ ၼၼ်ႉလီသုတ်းဢႃႈ။ ၵူၺ်းၵႃႈ ႁဝ်းဢမ်ႇၸႂ်ႈႁိုဝ် မိူဝ်ႈၶုၼ်တႆးဢမ်ႇပေႉၶုၼ်မၢၼ်ႈလႆႈၵေႃႈ ႁဝ်းၵေႃႈၵႃႈလႆႈယူႇတႂ်ႈဢၼ်ၶုၼ်မၢၼ်ႈလႄႈ ယႃႇပေႁႂ်ႈၶုၼ်တႆးၶုၼ်မၢၼ်ႈ ၽိတ်းၵၼ်လႄႈ ႁႂ်ႈႁူမ်ႈတူမ်ႈပၼ်ႁဝ်းတင်းလႆႈတင်းသွင်ၾၢႆႇ လႄႈ ဢမ်ႇၶီႈတဵၵ်းၼဵၵ်းတဵင်ၵူၼ်းမိူင်းၼႆ ပဵၼ်ၽႂ်ၵေႃႈ ႁဝ်းယွမ်းႁပ်ႉၼၼ်ႉၼႃႇ။ ၵူၼ်းမိူင်းၼႆႉ ၵွပ်ႈပိူဝ်ႈဝႃႈ တုၵ်ႉယၢၵ်ႈၶၢၼ်ၸႂ်မႃး 50-60 ပီ တင်ႈတႄႇလွတ်ႈလႅဝ်းၶွၼ်ႈၶေႃမႃးၼႆႉ ဢမ်ႇတၼ်းလႆႈလိုဝ်ႈႁိူဝ်ႉလိုဝ်ႈၸႂ် လႆႈသေလႆႈၸၢႆႇမႃးတႃႇသေႇ။ ဢၼ်ဝႃႈသဵင်ႈၶွၼ်ႇသဵင်ႈသင်ၸိူဝ်းၼႆႉ တဵမ်ၶဝ်ႈၼမ်ႉတၢင်းၵိၼ်ဝႃႈ ငိုၼ်းတွင်းဝႃႈၼႆ တင်ႈတႄႇမီးသိုၵ်းမႃးၼၼ်ႉၼႃႇ မီးသိုၵ်းမႃး တင်ႈတႄႇၼေႇဝိၼ်း ယိုတ်းဢမ်းၼၢတ်ႈမႃး 1962 ၼၼ်ႉ မၼ်းၵေႃႈတႅၵ်ႇၵၼ်မႃး၊ မၼ်းၵေႃႈ သိုၵ်းၶႄႇၽိူၵ်ႇၵေႃႈၶဝ်ႈမႃး သိုၵ်းမၢၼ်ႈၵေႃႈၶဝ်ႈမႃးၼႂ်းမိူင်းတႆး လႆႈယႃႉၵဝ်းႁႂ်ႈမၼ်းသုၵ်ႉသၵ်ႉၵၼ်ၵႂႃႇမူတ်း။ ၸၢဝ်းၶိူဝ်းဢၼ်ယူႇၸွမ်းၵၼ် မိူဝ်ႈပၢၼ်ၸဝ်ႈၾႃႉ ဢမ်ႇဝႃႈ ၸဝ်ႈၾႃႉပလွင် ၸဝ်ႈၾႃႉတထူင်ႇ ၸဝ်ႈၾႃႉၵူဝ်းၵၢင်ႉ ယဝ်ႉၵေႃႈ ၸဝ်ႈၾႃႉတႆး ဝႃႈၸိူင်ႉၼႆ မၼ်းၵေႃႈမီးလွင်ႈၽိတ်းၽႅၵ်ႇၵၼ်သင်၊ ၽႂ်ၵေႃႈယူႇၶွင်ၽႂ်ၶွင်မၼ်း ၽႂ်ၵေႃႈဢမ်ႇၶႂ်ႈပူၼ်ႉပႅၼ်ၵၼ်။ ယဝ်ႉၵေႃႈ ၵႂႃႇမႃးႁႃၵၼ် ဢမ်ႇဝႃႈၵူၼ်းၽႂ် ၵူၼ်းပလွင်ယူႇၼႂ်းၸဝ်ႈၾႃႉတႆး ၾႃႉတႆးယူႇ ၵူၼ်းတႆးယူႇၼႂ်းၸဝ်ႈၾႃႉပလွင် ၸဝ်ႈၾႃႉၼမ်ႉသၼ်ႇၼႆၵေႃႈ ၸဝ်ႈၾႃႉၵေႃႈဢမ်ႇလႆႈၵဵပ်းၵႃႈၵဵပ်းႁူဝ်ပူၼ်ႉ ၵူၼ်းမိူင်းပလွင်မိူၼ်ၵၼ် တႆးၵေႃႈမိူၼ်ၵၼ် ၵူၼ်းမိူင်းၵေႃႈထိုဝ်ပဵၼ်ၵူၼ်းမိူင်း ဢမ်ႇဝႃႈပဵၼ်ၶိူဝ်းသင်။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ႁဝ်းပဵၼ်ယူႇမိူဝ်ႈၼႆႉ တင်းမိူဝ်ႈၼၼ်ႉ မၼ်းပိူင်ႈၵၼ်ၼၼ်ႉ။ ပေႃးမၼ်းပိူင်ႈၵၼ်ၼႆ ၵူၼ်းၼႆႉ ၸင်ႇဝႃႈ မုင်ႈမွင်းၽြႃးထမ်း မုင်ႈမွင်းၽြႃးထမ်း မၼ်းဝႃႈၼၼ်ႉ မၼ်းၵေႃႈ မၼ်းၵိူတ်ႇမႃးလႆႈၵေႃႈ မုင်ႈမွင်း ၶႂ်ႈလႆႈ ၶႂ်ႈမီးၶုၼ်လဵဝ်ဝႆႉ။ ႁဝ်းဢမ်ႇၶႂ်ႈပဵၼ်လၢႆၶႃႈ ႁဝ်းၶႂ်ႈပဵၼ်ၶႃႈၶုၼ်လဵဝ်ဝႆႉ။ ပေႃးဝႃႈၶုၼ်လဵဝ်ၼႆႉ မၼ်းၵေႃႈ ႁဝ်းၸၢႆႇတီႈလဵဝ်ၵူၺ်းၼၼ်ႉၼႃႇ မၼ်းၵဵပ်းၶွၼ်ႇၼႆႉၵေႃႈ ၼႆႉပေႃးမီးႁႃႈၶုၼ်ၵေႃႈ ၶွၼ်ႇၵေႃႈႁႃႈၵွင်ၼႃႇ။ ၵမ်းၼႆႉ ဢၼ်ၵိၼ်ဢၼ်လူႇ ဢၼ်ယၢမ်ႈထႅင်ႈၵေႃႈ ထႅင်ႈတၢႆလၢႆးၶွင်မၼ်းထႅင်ႈၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေလႆႈႁၼ်ဝႃႈ ပေႃးၽႂ်ၽိတ်းၽႂ်ထုၵ်ႇ ပႅၵ်ႉသမ်ႉပေႉၼႆၵေႃႈယဝ်ႉ ပေႃးပိူၼ်ႈပေႉၵိၼ်ႁူဝ် တိၵ်းတိၵ်းဝၼ်းၼိုင်ႈမႃး ႁဝ်းၵေႃႈတေၶိုၼ်းတွပ်ႇၶႅၼ်းတွပ်ႇတႅၼ်းဢဝ်ဝႆႉ မိူဝ်ႈႁဝ်းမီးႁႅင်းမႃး။ ပိူၼ်ႈၵေႃႈ ႁဝ်းၵေႃႈမိူၼ်ၵၼ် ပေႃးမိူဝ်ႈႁဝ်းပေႉၵိၼ်ပိူၼ်ႈ ပေႉၵိၼ်ပိူၼ်ႈ ပေႉၵိၼ်ပိူၼ်ႈၼႆ ပေႃးပိူၼ်ႈမီးႁႅင်းမႃး ပိူၼ်ႈၵေႃႈတေတွပ်ႇတႅၼ်း တွပ်ႇၶႅၼ်းၶွင်ႁဝ်းၶိုၼ်းယူႇ။ ၵွပ်ႈပိူဝ်ႈၼႆ ၵူၼ်းႁဝ်းဢမ်ႇထုၵ်ႇလီ ၶီႇ ပိူၼ်ႈဝႃႈ မႆႉလူမ်ႉမၼ်းၶၢမ်ႈလႆႈ ၵူၼ်းလူမ်ႉယႃႇၶၢမ်ႈၼႆၼေႃႈ။ ဢၼ်ၸိူဝ်းၼႆႉၵေႃႈပဵၼ် ႁႂ်ႈမၼ်းပဵၼ်ႁဵတ်ႇၽူၼ် ဢၼ်ပဵၼ်ယူႇ မိူၼ်ၸိူင်ႉၵျွၵ်ႉမႄးၸိူဝ်းၼၼ်ႉၵေႃႈ ႁဝ်းလႆႈႁၼ်တူဝ်ယၢင်ႇၼၼ်ႉၼႃႇ။ ပေႃးဝႃႈမီးၵႂၢမ်းယုတိထမ်း ပေႃးဝႃႈမီးၵႂၢမ်းတဵင်ႈထမ်းၼႆ မၼ်းၵေႃႈတေ ၵူၼ်းမိူင်းၵေႃႈတေၵမ်ႉထႅမ်။ ဢၼ်ၸိူဝ်းၼႆႉပဵၼ်ထမ်ႇမတႃႇၶွင်ၵူၼ်း ပဵၼ်မၼုတ်ႉ လႄႈၵေႃႈ ၵႂၢမ်းပဵၼ်ထမ်ႇမတႃႇၶွင်မၼုတ်ႉသျထမ်းၼၼ်ႉလႄႈ။ ဢေႃႈၶႃႈ ၼႆႉၵေႃႈ မီးလၢႆလၢႆဢၼ်ၶႃႈၼေႃႈ။ မိူဝ်ႈဝူင်ႈပူၼ်ႉၼႆႉ ပီႈၼွင်ႉႁဝ်းၶႃႈၵေႃႈ ထၢမ်မႃးဢေႃႈၶႃႈၼေႃႈ ဝႃႈ သိုၵ်းၸုမ်းလႂ်ၶိုၼ်ႈမႃးၵေႃႈ မိူၼ်ၼင်ႇတိၵ်းတိၵ်း ဝၢၼ်ႈမိူင်းၵေႃႈ သုၵ်ႉသၢၵ်ႉတိၵ်းတိၵ်း တေလႆႈႁဵတ်းႁိုဝ် ယႃႇႁႂ်ႈသုၵ်ႉသၢၵ်ႉၼႆၶႃႈဝႃႈၼႃႇ။ ဝႃႈႁဝ်းၼႆႉ ဢမ်ႇၸႂ်ႈႁိုဝ်လူး။ ၵွပ်ႈပိူဝ်ႈဝႃႈ ဢၼ်ၸိူဝ်းပဵၼ်ၶုၼ်ၼၼ်ႉၼႃႇ ပေႃးၶဝ်မီးဢွၵ်းဢေႃ ပေႃးၶဝ်မီးပၢႆးဝူၼ်ႉ ဝႃႈႁဵတ်းႁိုဝ်လႄႈ ၵူၼ်းမိူင်းတေဢမ်ႇလႆႈတုၵ်ႉယၢၵ်ႈၸွမ်းၼႆၼႆႉ ဢၼ်ၼၼ်ႉပဵၼ်ပိူင်လူင်မၼ်း။ ၵူၼ်းမိူင်းႁဝ်းတႄႉ ႁဝ်းမီးပၢႆးဝူၼ်ႉၸိူင်ႉႁိုဝ် ႁဝ်းၵေႃႈဢမ်ႇၸၢင်ႈ ႁဝ်းဢမ်ႇမီးဢမ်းၼၢတ်ႈ တႃႇတေၵႄႈလိတ်ႈမၼ်းလႆႈၼၼ်ႉၼႃႇ။ ဢၼ်ၸိူဝ်းပဵၼ်ၶုၼ် ဢၼ်ၸိူဝ်းပဵၼ်ႁူဝ်ၼႃႈ ၸုမ်းၼၼ်ႉၸုမ်းၼႆႉ ၸိူဝ်းၼၼ်ႉ ဢၼ်ၸိူဝ်းၶဝ်ၼၼ်ႉၼႃႇ လမ်ႇလွင်ႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးၶဝ်ဢမ်ႇမီးတၢင်းႁူႉ ၶဝ်တေမႃးပူၵ်းပွင် ၶဝ်တေမႃးၽွင်းငမ်းဝၢၼ်ႈမိူင်းၵေႃႈ ပိူၼ်ႈၵေႃႈဢမ်ႇၵမ်ႉထႅမ်ၶဝ် ပေႃးၶဝ်ဢမ်ႇမီးၼမ်ႉၸႂ် ၸိုၼ်ႈၸၢင်ႇၶၢဝ်သႂ်ၼႆ ၵူၼ်းမိူင်းၵေႃႈဢမ်ႇႁပ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မိူဝ်ႈၵူၼ်းမိူင်းတွင်ႈၵၢၼ်ၸိူင်ႉၼႆ ၶဝ်ၵေႃႈႁူႉ။ ပေႃးၶဝ်ဢမ်ႇႁဵတ်းၸွမ်းဢၼ်ၵႂၢမ်းတွင်ႈၵၢၼ် ၵႂၢမ်းၶႂ်ႈလႆႈၶႂ်ႈပဵၼ်ၶွင်ၵူၼ်းမိူင်းၼႆ ပိူၼ်ႈၵူၼ်းမိူင်းၵေႃႈဢမ်ႇၵမ်ႉထႅမ်ၶဝ်။ ပေႃးၵူၼ်းမိူင်းဢမ်ႇၵမ်ႉထႅမ်ၶဝ်ၵေႃႈ ပေႃးဝႃႈ မၢၼ်ႈပေႉၼႃႇ လႄႈၵေႃႈ ဢွၼ်ၵၼ်လိုပ်ႈဢဝ်လႃႈ။ ဢမ်ႇလႆႈပဵၼ်ၸႂ်မၢၼ်ႈ ဢမ်ႇၸႂ်ႈၵႂႃႇ။ ၵူၼ်းမိူင်းၼႆႉ မၼ်းဢမ်ႇၸႂ်ႈပဵၼ်ၸႂ်မၢၼ်ႈ။ ၵူၼ်းမိူင်းမၼ်းၶႂ်ႈလႆႈလွင်ႈၵတ်းယဵၼ်ၼႃႇ။ ဢမ်ႇမီးၽႂ်မႃးပေႉ ဢမ်ႇမီးၽႂ်မႃးတဵၵ်းတဵင်။ ဢၼ်ၼၼ်ႉ ၵမ်းတဵၵ်းႁဵတ်းၼၼ်ႉၼေႃႈ တဵၵ်းႁဵတ်းၼႆဝႃႈ ၸိူင်ႉၼၼ် မၼ်းၵူၼ်းမိူင်းၽႂ် ဢၼ်ၼၼ်ႉဝႃႈပဵၼ်ၶိူဝ်းယၢင်ႇ ၵေႃႈႁပ်ႉဢမ်ႇလႆႈၼေႃႈ။ ၶိူဝ်းလဵဝ်ၵၼ်ၵေႃႈ ႁပ်ႉဢမ်ႇလႆႈၼေႃႈ။ ႁႂ်ႈပီႈၼွင်ႉပလွင်ႁဵတ်းတေႃႇပီႈၼွင်ႉပလွင် ပီႈၼွင်ႉပလွင်ၵေႃႈ ႁပ်ႉဢမ်ႇလႆႈ။ ပီႈၼွင်ႉတႆးႁဵတ်းတေႃႇပီႈၼွင်ႉတႆးၵေႃႈ ပီႈၼွင်ႉတႆးၵေႃႈ ႁပ်ႉဢမ်ႇလႆႈ။ မၢၼ်ႈၵေႃႈတေႃႇမၢၼ်ႈၵေႃႈ ပီႈၼွင်ႉမၢၼ်ႈၵေႃႈ ႁပ်ႉဢမ်ႇလႆႈ။ မိူၼ်ၼင်ႇႁဝ်းႁၼ်မႃးႁၼ်ၼၼ်ႉၼႃႇ ဢဝ်ၽိုၼ်ႉၵၼ် ၶွမ်ႈၶတ်းၵၼ်ၼၼ်ႉၼႃႇ ပေႃးဢမ်ႇထုၵ်ႇတွင်းၼႆ ဢၼ်ၼႆႉ သမ်ႉတေမႃးထႅင်ႈဢၼ်ၼႆႉ မိူၼ်ၼင်ႇ ပၢႆပီၼႆႉၵေႃႈ လိူၵ်ႈတင်ႈၼႆႉ ၼႆႉမၼ်းၵေႃႈတေယုင်ႈယႂ်ႇၵၼ်မႃးထႅင်ႈ တေၵေႃႇလွင်ႈၵေႃႇတၢင်းၶိုၼ်ႈမႃးထႅင်ႈ ပၼ်ႁႃလူင်တေမီးယၢင်ႇၶိုၼ်ႈမႃးထႅင်ႈၼႆႉ။ ဢေႃႈၶႃႈ ၼႂ်းႁၢင်ပီ 2025 ၼႆႉၶႃႈၼေႃႈ ၵေႃႈတွၼ်ႈထီႉၼိုင်ႈ တေပဵၼ်ဝၼ်းထီႉ 28 လိူၼ်တီႇသႅမ်ႇပႃႇၶႃႈၼေႃႈ ပၢင်လိူၵ်ႈတင်ႈၼႆႉၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ၼႂ်းမၢင်တီႈမၢင်တၢင်းၵေႃႈ ပေႃးတႄႇလူင်းသူၼ်းတုမ်ႁႃႉ ၸိူဝ်းၼႆႉႁႃႉၶႃႈၼေႃႈ။ မၢင်တီႈတႄႉၵေႃႈဝႃႈ တေမီးပႃႇတီႇလႂ် ၽႂ်ပဵၼ်ၽူႈတႅၼ်းၽွင်းၵေႃႈ ဢမ်ႇပႆႇလႆႈႁူႉ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ မၼ်း ၶၢဝ်းယၢမ်းၸိူင်ႉၼႆ မၼ်းၸႂ်ႈ ပိူၼ်ႈလိူၵ်ႈတင်ႈၵၼ်ၼႆႉ မၼ်းယူႇတီႈဝၢၼ်ႈၵတ်းမိူင်းယဵၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢၼ်ၼႆႉ မၼ်းလိူၵ်ႈတင်ႈၼႂ်းၶႄႇပၢင်တိုၵ်း လွင်ႈမၢၵ်ႇၵွင်ႈ သတ်းၵႂႃႇသတ်းမႃး ဢၼ်ၼႆႉ မၼ်းလိူၵ်ႈတင်ႈၼႆႉ မၼ်းၵေႃႈ ၵၢၼ်ၶီႇတဵၵ်းၼဵၵ်းတဵင်ၵၼ် တဵၵ်းႁႂ်ႈသႂ်ႇပၼ်ပႃႇတီႇ ဢၼ်လႂ်ၵေႃႈလႆႈၼၼ်ႉၼႃႇ။ ပေႃးၸိူင်ႉၼႆ မၼ်းပွင်ႇဝႃႈ ဢၼ်ပၢင်လိူၵ်ႈတင်ႈၼႆႉ မၼ်းၵေႃႈဢမ်ႇတဵင်ထမ်းယဝ်ႉၼေႃႈ၊ မၼ်းဢမ်ႇတဵင်ထမ်းလႆႈဢႃႈ။ ႁဵတ်းသင်လႄႈ တေတဵၵ်းၵၼ် ၵူၼ်းဢၼ်မီးႁႅင်း ဢၼ်ၼၼ်ႉၵေႃႈ တေတဵၵ်းႁႂ်ႈၵူၼ်းမိူင်းသႂ်ႇပၼ်ပႃႇတီႇၼႆႉလႄႈ၊ သႂ်ႇပၼ်ပႃႇတီႇၼႆႉလႄႈ ၽႂ်ၵမ်ႉထႅမ်မၼ်းလႄႈၵေႃႈ ၵမ်းၼႆႉ ပႃႇတီႇၵေႃႈ တေပဵၼ်ၶိူင်ႈမိုဝ်းၶွင်ၸုမ်းယိပ်းၵွင်ႈၵႂႃႇ ဝႃႈတင်း ယိပ်းၵွင်ႈ ဢၼ်ဝႃႈၼၼ်ႉ ပႃးတင်းမၢၼ်ႈ တင်းၸၢဝ်းၶိူဝ်း ၵူႈၸုမ်းၼၼ်ႉၼႃႇ ဢၼ်ၸိူဝ်းယိပ်းၵွင်ႈယူႇၼၼ်ႉ ပႃႇတီႇၵေႃႈ တေၸၢင်ႈတူၵ်းပဵၼ်ၶိူင်ႈမိုဝ်းၶဝ် တေၸၢင်ႈတူၵ်းပဵၼ်ယိူဝ်ႇၶဝ်။ ၵေႃႈၼႂ်းၵႄႈၼၼ်ႉၵေႃႈ ပေႃးမႃး ပေႃးဢၼ်ၼႂ်းမိူင်းတႆးၼႆႉ မၼ်းလၢႆလၢႆတီႈၼႆႉ မၼ်းၵေႃႈဝၢႆးပီမႂ်ႇတႆး ဝႃႈၼၼ်ၼႃႇၼေႃႈ။ ဢေႃႈ ပေႃးဝၢႆးပီမႂ်ႇတႆး ၼႂ်းၶဝ်ႈၼႂ်း 2120 ၼႆႉ ဢၼ်ၸိူဝ်းၼၼ်ႉ မၼ်းတေသုၵ်ႉသၵ်ႉထႅင်ႈၵမ်းၼိုင်ႈ ဢၼ်တေဢမ်ႇယွမ်းႁပ်ႉၵၼ် ဢၼ်တေၶီႇၼဵၵ်းတဵၵ်းတဵင်ၵၼ်ၼႆႉ မၼ်းတေၵိူတ်ႇၶိုၼ်ႈထႅင်ႈၵမ်း။ ပေႃးၵိူတ်ႇၶိုၼ်ႈၼင်ႇၼႆ ဢၼ်ၼႆႉၵေႃႈ ပႃႇတီႇၸိူဝ်းၼႆႉ မၼ်းတေလႆႈပဵၼ်ၶိူင်ႈမိုဝ်း ပဵၼ်ယိူဝ်ႇၶွင်သိုၵ်းၽၢႆႇလႂ်ၵႂႃႇၼႆ ၼၼ်ႉၵေႃႈ တေလႆႈၾၢင်ႉတႄႉတႄႉၼၼ်ႉၼႃႇၼေႃႈ။ ပေႃးဝႃႈပႃႇတီႇဢၼ်ၼၼ်ႉ ဢမ်ႇႁတ်းႁၢၼ် ဢမ်ႇၸိုဝ်ႈၸႂ်ႈတႄႉၼႆ မၼ်းၵေႃႈၶဝ်ႈပႃးၵႂႃႇၼႂ်းၵၢၼ်လိူၵ်ႈတင်ႈလႄႈ မၼ်းၵေႃႈၸၢင်ႈပဵၼ်ယိူဝ်ႇ ၸႂ်ႈယူႇ။ ၵူၼ်းႁဝ်းၼႆႉ ဢၼ်တၢင်းဝူၼ်ႉႁဝ်းၼႆႉ တၢင်းဝူၼ်ႉပိူၼ်ႈၼႆႉ မၼ်းဢမ်ႇမိူၼ်ၵၼ်ၼၼ်ႉ။ ပိူၼ်ႈၵေႃႈဢမ်ႇမိူၼ်ႁဝ်း ႁဝ်းၵေႃႈဢမ်ႇမိူၼ်ပိူၼ်ႈဢႃႈ။ ၵူၺ်းၵႃႈ ပေႃးပိူၼ်ႈဢမ်ႇမိူၼ်ႁဝ်း ပိူၼ်ႈမီးၽႅၼ်၊ ပေႃးႁဝ်းဢမ်ႇမိူၼ်ပိူၼ်ႈ ႁဝ်းမီးၽႅၼ်၊ ၽႅၼ်ၶွင်ၽႂ်လီသေၽႂ် ဢၼ်ၼၼ်ႉ မၼ်းလႆႈမႃးၶႄႉၶႅင်ႇသမွင်ၵၼ်ထႅင်ႈၵမ်း ဢွၵ်းဢေႃထႅင်ႈၵမ်း၊ ပိူၼ်ႈၽႅၼ်ပိူၼ်ႈလီၼႆႉ ၽႅၼ်ႁဝ်းလီၼႆႉ။ မိူၼ်ၼင်ႇ ပိူၼ်ႈၵူၼ်းထဝ်ႈၵႆႉဝႃႈ ၼမ်ႉၽိုင်ႈယွတ်ႇပၢႆ တႃၶူမ်းလႅဝ်းၼႆႉ ပၼ်ၵၼ်ၵိၼ်ၼႃႇ။ ၼမ်ႉၽိုင်ႈတႃၶူမ်းလႅဝ်း လႄးၵိၼ်ၵေႃႈ ဝၢတ်ႇလိၼ်ႉ။ ဢေႃႈၶႃႈ။ ဢၼ်ၸိူဝ်းၼႆႉ မၼ်းၵေႃႈပဵၼ် ၵူၼ်းမိူင်းၵေႃႈ တုၵ်ႉၸႂ် တႃႇတေၵႂႃႇသႂ်ႇ ၶႂ်ႈၵမ်ႉထႅမ်ပႃႇတီႇၼၼ်ႉ ပႃႇတီႇၼႆႉ လႄႈၵေႃႈ မၼ်းၵေႃႈ ၸၢင်ႈမိူၼ်ၸႂ်မၼ်းလႆႈၼၼ်ႉၼႃႇ။ ပေႃးဝႃႈထုၵ်ႇသေၸုမ်းၸုမ်း ထုၵ်ႇၸုမ်းယိပ်းၵွင်ႈ ၸႂ်ႉသႂ်ႇၼၼ်ႉသႂ်ႇၼႆႉၼႆ ၶဝ်ၵေႃႈ ယၢပ်ႇယဵၼ်းၸႂ်ထႅင်ႈၽၢႆႇၼိုင်ႈ။ ဢေႃႈၶႃႈ ၼႆႉၵေႃႈ ငဝ်းလၢႆးၵေႃႈ ဢၼ်ၵူႈမဵဝ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၶဝ်ႈမႃးထွမ်ႇငိၼ်းပၼ်ႁႅင်းယူႇၼႆၵေႃႈ ဢုပ်ႇမႃးၸွမ်းလႆႈမိူၼ်ၵၼ်ၶႃႈၼေႃႈ။ ၶၢဝ်းယၢမ်းတႄႉၵေႃႈ ၵိုတ်းထႅင်ႈယူႇဢိတ်းၼိုင်ႈၼႆၶႃႈ။ တိုၵ်ႉၵိုတ်းဝႆႉယူႇၼႆၶႃႈၼေႃႈ။ သင်ဝႃႈမီးၸိူင်ႉႁိုဝ်ၼႆၶႃႈ တီႈတူင်ႉတၵ်ႉမႃးၵေႃႈမီးယူႇၶႃႈၼေႃႈ။ တီႈလူၺ်ႈၶေႃႈၵႂၢမ်း မႂ်ႇသုင်ၶႃႈ ယဝ်ႉၵေႃႈ ယူႇတၢင်းလဝ်ႉၵႆႇသေ ထွမ်ႇယူႇၼႆၶႃႈၼေႃႈ။ ၵေႃႈမီးလၢႆတၢင်း တူင်ႉတၵ်ႉမႃးယူႇၼႆၶႃႈဢေႃႈ။ ၶေႃႈထၢမ်တႄႉၵေႃႈ မိူဝ်ႈၼႆႉတႄႉၵေႃႈ တေဢမ်ႇပႆႇမီးၼႆၶႃႈၼေႃႈ။ ၵေႃႈထွမ်ႇဝႆႉယဵၼ်ယဵၼ်ယူႇ ၵူႈတီႈၵူႈတၢင်းၼႆၶႃႈ။ မိူၼ်လဝ်ႉၵႆႇၵေႃႈ မၼ်းၵေႃႈ မိူဝ်ႈၼႂ်းပီႈၼွင်ႉၵူဝ်းၵၢင်ႉၼၼ်ႉၵေႃႈ မၼ်းၵေႃႈတင်ႈတႄႇ မိူဝ်ႈပၢၼ်ၸဝ်ႈၾႃႉၼၼ်ႉၵေႃႈ ပဵၼ်မိူင်းၸဝ်ႈၾႃႉမိူင်းၼၼ်ႉၼႃႇၼေႃႈ၊ မိူင်းၸဝ်ႈၾႃႉၵူဝ်းၵၢင်ႉၼႆႉ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၼႆႉ ၼႃႇ မၼ်းၵေႃႈ ပယေႃးၵႃႉမၼ်း ဢၼ်မၢၼ်ႈမႃးသူၼ်း ဢၼ်ပေႃႈၵႃႉ ၶေႃးသႅၼ်ႇတိူဝ်ႇဝႃႈ ၶႄႇဝႃႈ ၶႄႇမူၼ်ႇ ၶႄႇမူၼ်ႇၼၼ်ႉ ထႆးဝႃႈ ၶႄႇမူၼ်ႇ ၶႄႇမူၼ်ႇၼႆႉ ၸိၼ်းထဝ်ႈၼၼ်ႉၼႃႇ မၼ်းမူၼ်ႇၼၼ်ႉဝႃႈ မၼ်းၸႅင်ႈလႅင်းၼႃႇ မၼ်းတေလမ်တႄႉတႄႉၼႆၵေႃႈ ပႆႇႁၼ် မၼ်းမူၼ်ႇသူႁူဝ်ၼၼ်ႉ ပွင်ႇဝႃႈ မၼ်းၸိုဝ်ႈၸၢင်ႇ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမႃးၵဝ်းၼႆႉၵေႃႈ မၼ်းၵေႃႈၵိူတ်ႇႁဵတ်းႁႂ်ႈ တႅၵ်ႇယႅၵ်ႈၵၼ်မႃး ၽိတ်းၵၼ်မႃး လၢႆဝႃႈ ဢၼ် 1027 ၼၼ်ႉၵေႃႈ ၵိူတ်ႇပဵၼ်မၢႆႁဵတ်ႇ ပၢင်တိုၵ်းၶိုၼ်ႈမႃးႁေလႄႈ တေႃႇဝၼ်းမိူဝ်ႈၼႆႉ ဢၼ်ၸိူဝ်းၼၼ်ႉ မၼ်း ပေႃးမိူဝ်ႈပၢၼ်ၸဝ်ႈၾႃႉၵူႈပွၵ်ႈ ၸဝ်ႈၾႃႉၵူဝ်းၵၢင်ႉ ၸဝ်ႈၾႃႉၵူဝ်းၵၢင်ႉၼႆႉဝႃႈ မၼ်းၵေႃႈ လုၵ်ႉဢွၵ်ႇတီႈၽႄ ဢွၵ်ႇတီႈသႅၼ်ဝီၼႆႉၵႂႃႇလႄႈ လုၵ်ႉတီႈၸဝ်ႈၾႃႉ 34 33 ၸႄႈမိူင်းဢၼ်ၼၼ်ႉၵေႃႈ ပဵၼ်ၵၼ် 34 မိူင်းၼႆႉၵေႃႈ ဢၼ်ၼၼ်ႉၵေႃႈ ၼပ်ႉထိုဝ်ဝႃႈ ထိုဝ်ၵၼ်ဝႃႈ ပဵၼ်ၸဝ်ႈၾႃႉၼႂ်းမိူင်းတႆး 34 မိူင်းၼၼ်ႉ။ ၼႂ်း 34 မိူင်းၼၼ်ႉလႄႈ မၼ်းမီး မၢင်မိူင်းၵေႃႈ မီးၸၢဝ်းၶိူဝ်း ဢၼ်လႂ်ယူႇၼမ်ၵေႃႈမီး၊ ဢၼ်ၸၢဝ်းၶိူဝ်းဢွၼ်ႇယူႇၸွမ်းၵေႃႈမီး။ ၵူၺ်းၵႃႈ မၼ်းဢမ်ႇလႆႈပူၼ်ႉပႅၼ်ၵၼ်၊ မၼ်းဢမ်ႇလႆႈပေႉၵိၼ်ၵၼ်ၼၼ်ႉၼႃႇ။ ဢမ်ႇဝႃႈၸၢဝ်းၶိူဝ်းဢွၼ်ႇၵေႃႈ ယူႇၼႂ်းၸၢဝ်းၶိူဝ်း ၼႂ်းၵႄႈၸၢဝ်းၶိူဝ်းယႂ်ႇၵေႃႈ ၼႂ်းၵူဝ်းၵၢင်ႉၵေႃႈမိူၼ်ၵၼ်။ ပီႈၼွင်ႉတႆး ဢၼ်မီးယူႇၼႂ်းၵူဝ်းၵၢင်ႉၼၼ်ႉၵေႃႈ ဢမ်ႇလႆႈထုၵ်ႇၸဝ်ႈၾႃႉၵူဝ်းၵၢင်ႉတဵၵ်းတဵင်။ ပီႈၼွင်ႉၵူဝ်းၵၢင်ႉ ဢၼ်ယူႇၼႂ်းမိူင်းတႆး ယူႇၼႂ်းသႅၼ်ဝီၵေႃႈ ဢမ်ႇလႆႈထုၵ်ႇၸဝ်ႈၾႃႉသႅၼ်ဝီတဵၵ်းတဵင်။ မၼ်းၵေႃႈဝႆႉမိူၼ်ၵၼ်မူတ်း၊ ၵူၼ်းမိူင်းၽဵင်ႇပဵင်းၵၼ်မူတ်း။ ဢမ်ႇဝႃႈ ၼမ်ႉသၼ်ႇ ဝႃႈၸိူင်ႉၼႆ မၼ်းမိူၼ်ၵၼ်မူတ်းဢႃႈ။ ဝၢႆးသေ သိုၵ်းမၢၼ်ႈမႃး ၽွင်းငမ်းဝၢၼ်ႈမိူင်းမႃးၼႆႉ မၼ်းၵေႃႈ ပိူၼ်ႈဢဝ်ၵႆႇလဝ်ႈလဵဝ်ၵၼ်ၵေႃႈ ဢဝ်ဝႆႉမေႃႈတႃႉၵေႃႈ တေႃႇၵၼ်ၼႃႇ။ တေႃႇထိုင်ဝၼ်းမိူဝ်ႈၼႆႉ ၵမ်ႈၽွင်ႈၵေႃႈ ၶႃႁၵ်းၶႃၵႅင်ႉ၊ ၵမ်ႈၽွင်ႈၵေႃႈ ပိၵ်ႇႁၵ်းပိၵ်ႇလူၺ်ႈ ၸိူင်ႉၼႆ။ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းလႆႈၺႃးၸၢၵ်ႈမၼ်း ဢၼ်ပိူၼ်ႈမႃးႁဵတ်းႁႂ်ႈႁဝ်းပဵၼ်ၵႂႃႇၸိူင်ႉၼၼ်။ ၵမ်းၼႆႉ ပေႃးၵူၼ်းလူင်ႁဝ်းဢမ်ႇမီးတၢင်းႁူႉ ၵူၼ်းလူင်ႁဝ်း လေႃးၽ တၼ်ႁႃၸွမ်းၼႆၵေႃႈ ႁဝ်းၵေႃႈ ပႃးၵႂႃႇၸွမ်းၶဝ် ပဵၼ်ၵႂႃႇ ပႃးဢဝ်ၸိူဝ်ႉၶိူဝ်း ပႃးဢဝ်ဝၢၼ်ႈမိူင်းၶွင်ႁဝ်း လူႉၵႂႃႇၸွမ်း မိူၼ်ၸိူင်ႉၵမ်ႇပူးၶျႃး ပဵၼ်ယူႇမိူဝ်ႈလဵဝ်ၼႆႉ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပႆႇၸၢင်ႈယဝ်ႉလႆႈၶႃႈၼေႃႈ၊ ယူႇယူႇၵေႃႈ ၶိုၼ်းငိၼ်းၶၢဝ်ႇဢွၵ်ႇမႃး ႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ။ ၵေႃႈ ပေႃးပႆႇမီးၽႂ်ထၢမ်မႃး ဢေႃႈၶႃႈ။ ၵေႃႈတေလၢတ်ႈ မၼ်းၼႆႉၵေႃႈ ဢၼ်ၼိုင်ႈၵေႃႈ မၼ်းပဵၼ်လိူၼ်ဢွၵ်ႇထူဝ်ႇပႃႇ လိူၼ်ဢွၵ်ႇထူဝ်ႇပႃႇ ၵေႃႈတေသဵင်ႈပီၶွင်ပီတႆးဝႃႈၼေႃႈ။ လိူၼ်ၼႃႈမၼ်းၵေႃႈပဵၼ်ပီ လိူၼ်ၼႆႉမၼ်းလိူၼ် 12 ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဝႃႈၽၢႆႇတႆးလိူၼ် 12 ၼႆႉ ပေႃးလိူၼ် 12 ဝၼ်းၼႆႉ ၶၢဝ်းၼႆႉပဵၼ်ၶၢဝ်းၵထိၼ်ၼေႃႈ၊ ပိူၼ်ႈလူႇတၢၼ်းၵထိၼ်ၵၼ် တင်ႈတႄႇဝၢႆးဢွၵ်ႇဝႃႇမႃးၼႆႉၵေႃႈ ပေႃးၵထိၼ်ယဝ်ႉၼႆႉၵေႃႈ တေၶဝ်ႈမႃးပီမႂ်ႇ။ ၼႂ်းပီမႂ်ႇတႆးၼႆႉၵေႃႈ တီႈႁဝ်းၶႃႈ ဢၼ်ၸတ်းယူႇၵူႈပီၵူႈပီ တီႈၵေႃလိၵ်ႈလၢႆး ၸတ်းယူႇတီႈဝတ်ႉၵူႇတဝ်ႈၼေႃႈ။ လႄႈၵေႃႈ ႁဝ်းႁဵတ်းၸွမ်းဝၼ်းပီမႂ်ႇ ဢၼ်ဝႃႈဝၼ်းပီမႂ်ႇမိူင်းတႆး။ ဢေႃႈၶႃႈ။ ဝၼ်းပီမႂ်ႇတႆး ဢၼ်ပေႃးထႆးၼႆႉ မၼ်းၵေႃႈတေပဵၼ်ဝၼ်းထီႉ 21 ၼၼ်ႉၼႃႇ။ ပေႃးဝႃႈပီမႂ်ႇထႆးၼႆႉ မၼ်းၵေႃႈမႃးၵဵဝ်ႇၵၼ်တင်းမိူင်းတႆး ဢၼ်ႁဝ်းဝႃႈပီမႂ်ႇတႆး။ ပေႃးဝႃႈပီမႂ်ႇတႆးၼႆႉ မၼ်းတေမႅၼ်ႈလိူၼ်ၸဵင်မႂ်ႇဝၼ်းၼိုင်ႈၼၼ်ႉၼႃႇၼေႃႈ။ မၼ်းမိူင်းတႆးႁဝ်းၵေႃႈပဵၼ် ၵွပ်ႈပိူဝ်ႈဝႃႈၼပ်ႉဢဝ်မႃးတီႈၶုၼ်ယီႈၼေႃႈ ၵေႃႇတင်ႈမိူင်းမၢဝ်းလူင် ၸိူဝ်းၼၼ်ႉၼႆလႄႈ ဢၼ်ၼၼ်ႉၵေႃႈ ဢၼ်သုၼ်ႇၼိုင်ႈၵႂႃႇ။ လႄႈၵေႃႈ မၼ်းၵေႃႈမီးလၢႆပိုၼ်း လၢႆငႄႈမိူၼ်ၵၼ်။ ဢၼ်တၢင်းႁၼ်ၵေႃႈ ႁူႉတၢင်းႁၼ်ၵေႃႈမိူၼ်ၵၼ်။ လုၵ်ႉတီႈၼၼ်ႈႁႂ်ႈလႄႈ ဝၼ်းလိူၼ်ၸဵင်မႂ်ႇ 1 ၶမ်ႈၼႆႉ လိူၼ်ၸဵင်မႂ်ႇ ႁဝ်းဝႃႈလိူၼ်ၸဵင်မႂ်ႇပီတႆးၼႆႉၼႃႇ လိူၼ်ၸဵင်ပီမႂ်ႇတႆးၼႆႉ ဝႃႈပီမႂ်ႇတႆးၼႆႉၵေႃႈ ထုၵ်ႇလႆႈပဵၼ်မိူင်းတႆးၼႃႇ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ မၼ်းၵေႃႈပူၼ်ႉမႃးထႅင်ႈ ပေႃးတႄႉတႄႉၼႆႉ တေလႆႈဝႃႈ 15 ၼႃးထီးၼေႃႈ 15 မိၼိတ်ႉ 15 မိၼိတ်ႉ ၵွပ်ႈပိူဝ်ႈ မိူင်းမၢၼ်ႈတင်းမိူင်းထႆးၼႆႉ ၶၢဝ်းယၢမ်းၼႆႉ ပိူင်ႈၵၼ် 1 ၸူဝ်ႈမူင်း ဢေႃႈ ၶိုင်ႈၸူဝ်ႈမူင်းၼေႃႈ။ ပေႃးမိူင်းမၢၼ်ႈ 10 မူင်းၼႆႉ တၢင်းမိူင်းထႆးၵေႃႈ 11 မူင်း 10 မူင်းၶိုင်ႈ မၼ်းပိူင်ႈၵၼ်ၶိုင်ႈၸူဝ်ႈမူင်း။ ၵူၺ်းၵႃႈ ပေႃးဢဝ်မိူင်းမၢၼ်ႈတင်းမိူင်းထႆးၼႆႉ ၵႄႈၵၢင် ဝူင်ႈၵၢင်ၼႆႉ တေမီးမိူင်းတႆးၼႆႉ မိူင်းတႆးတင်းမိူင်းထႆးၼႆႉ ပေႃးႁဝ်းၼပ်ႉၶၢဝ်းယၢမ်းမၼ်းၵေႃႈ တေႁၢင်ႇၵၼ်မွၵ်ႈ 15 ၼႃးထီး။ ၵူၺ်းၵႃႈ ႁဝ်းၵေႃႈ ၸိုင်ၵေႃႈ မိူဝ်ႈမိူင်းတႆးႁဝ်း ပႆႇပဵၼ်မိူင်းၶွင်ၸိုင်ႈတႆးႁဝ်းတႄႉတႄႉၼၼ်ႉ ႁဝ်းၵေႃႈၼပ်ႉဢဝ်ၸွမ်း လၵ်းၼီႈပီတႆးၶွင်မိင်ႈပီတႆးၼေႃႈ 2122 ပီ မိင်ႈပီ ႁၢႆးသိငႃႉၼေႃႈ ပီမႃႉ တေၶဝ်ႈၼႆႉ တေထိုင်ၼႆႉၼႆ ႁဝ်းတေဢဝ်ဝၼ်းပီမႂ်ႇတႆးၼၼ်ႉ ပဵၼ်လၵ်း ဢၼ်ဝႃႈဝၼ်းပီမႂ်ႇတႆးၼၼ်ႉ ပဵၼ်ဝၼ်း လႄႈၵေႃႈ ဝၼ်းထီႉ 19 ၼႆႉ ႁဝ်းတေႁပ်ႉၸဵင်၊ ဝၼ်းထီႉ 18 ၼႆႉ တေပဵၼ်ဝၼ်းၵေႃႇၸဵင်။ ၵေႃႇၸဵင် ဢၼ်ဝႃႈပဵၼ်ဝၼ်းႁၢင်ႈႁႅၼ်း ပဵၼ်ဝၼ်းပိုတ်ႇငၢၼ်း။ ၵေႃႇၸဵင်ၼႆႉ ႁဝ်းၵေႃႈမႃးၶွၼ်ႈမႃးတုမ်ၵၼ်ၼႆလႄႈ ၵေႃႇၸဵင်ဢၼ်ၼၼ်ႉ ဢၼ် ပေႃးဝႃႈၵေႃႇၸဵင်ဢၼ်ၼၼ်ႉၵေႃႈ တေပဵၼ် ပေႃးဝၼ်းထီႉ 19 ၼႆႉ တေႁပ်ႉၸဵင်။ ပေႃးႁပ်ႉၸဵင်ယဝ်ႉၼႆၵေႃႈ ၵၢင်ၶိုၼ်းၼၼ်ႉၵေႃႈ မၼ်းၵေႃႈပဵၼ်လိူၼ် 12 လပ်းၼႆႉ ႁဝ်းတေၵႃႇရဝႃႉ ၼမ်ႉႁူဝ် ၸဝ်ႈၶူးမေႃလိၵ်ႈတႆး ဢၼ်လႆႈမီးမႃး ၼႂ်းလိူၼ် 12 ၵမ်ႈၼမ်ၼၼ်ႉၵေႃႈ ဢၼ်ၶဝ်ၸဝ်ႈလႆႈၵိူတ်ႇမႃး ၼႂ်းလိူၼ် 12 ၵမ်ႈၼမ်ၼၼ်ႉလႄႈ ဝၼ်းထီႉ 20 ၼႆႉၵေႃႈ ၶဝ်ႈၼႂ်းဝၼ်းပီမႂ်ႇ လင်တဵင်ႈၶိုၼ်းၵႂႃႇ ၶဝ်ႈၼႂ်းဝၼ်းပီမႂ်ႇၵေႃႈ ၵၢင်ၼႂ်ၸဝ်ႉမႃး ႁဝ်းၵေႃႈတေလူႇၶဝ်ႈမႂ်ႇၼမ်ႉမႂ်ႇ ယဝ်ႉၵေႃႈ ၵႃႇရဝႃႉၵၼ်ႇတေႃးၵူၼ်းထဝ်ႈ ႁေ ယဝ်ႉၵေႃႈ တေမီးပၢင်ဢုပ်ႇဢူဝ်း ၵဵဝ်ႇၵပ်းလွင်ႈ ၸိူဝ်ႉသၢႆၶႆႈၶွင်တႆးႁဝ်းၶႃႈ ဢၼ်မႃးမီးယူႇၼႂ်းမိူင်းထႆးၸိူဝ်းၼႆႉ ၼႆႉပဵၼ်ပိူင်လူင်မၼ်းႁေလႄႈ ၵမ်းၼႆႉ ၸင်ႇဢၼ်ၵေႃႈ ၵူႈပီၵူႈပီ ယဝ်ႉၵေႃႈ မီးပေႃႈၵႃႉမႄႈၵႃႉၵေႃႈ ထၢမ်မႃးယူႇၶိုၵ်ႉၶိုၵ်ႉဝႃႈ လူၺ်ႈၵႂၢမ်းမၼ်ႈၸႂ်ဝႃႈ ဢၢႆႈတင်း ဢၼ်ၼၼ်ႉ ၶဝ်တေမႃးၶၢႆၶူဝ်းမိူဝ်ႈလႂ် တေလႆႈ တေႁပ်ႉၸွင်ႇ တေႁပ်ႉ ၸမ်ဝႆႉမိူဝ်ႈလႂ်ၼႆၵေႃႈ လၢတ်ႈၵႂႃႇဝၼ်းထီႉ 1 တင်ႈတႄႇဝၼ်းထီႉ 1 လိူၼ်ၼႃႈၼႆႉၼေႃႈ ဝၼ်းထီႉ 1 လိူၼ် ၼူဝ်ႇဝႅမ်ႇပႃႇၼႆႉၵေႃႈ မႃးပၵ်း မႃးၸွင်ႇ မႃးႁပ်ႉၸွင်ႇလႆႈၼႆၶႃႈၼေႃႈ။ မႃးပၵ်းလၵ်းပၵ်းသင်ဝႆႉ ပေႃးဝႃႈယၢင်ႇ ပေႃးၵႃႈဢမေႇရိၵႃႇၶဝ် ၶဝ်ၵေႃႈပိၼ်ႇမႃးတႆးၼႆႉ ၼႂ်းၵဵင်းမႆႇၵေႃႈ မီးလၢႆတီႈ တီႈလႂ်ပဵၼ်တီႈလႂ်ၼႆဝႃႈ ၶဝ်ၵေႃႈလႆႈ လႆႈၶပ်ႉၶွင် ၶပ်ႉမၢႆၶဝ်ဝႃႈ ၶဝ်တေၵႂႃႇၶၢႆၵႃႈလႂ် ဝၼ်းလႂ်ပဵၼ်တီႈလႂ် မၢင်တီႈမၢင်တၢင်းၵေႃႈ မၼ်းၵေႃႈ ဝၼ်းမၼ်းမိူၼ်ၵၼ်ၵေႃႈမီး မၢင်ပွၵ်ႈၵေႃႈ မၢင်တီႈၵေႃႈႁဵတ်းၵွၼ်ႇၼႆႉ မၢင်တီႈၵေႃႈႁဵတ်းလင်ၼႆႉ ၼႆၵေႃႈမီး လႅဝ်းယူႇတီႈဝႃႈ တိုဝ်ႉတၢင်းၼၼ်ႉ ယူႇတီႈတိုဝ်ႉတၢင်းၶဝ် ဢၼ်တေမႅၼ်ႈၾိင်ႈမၼ်း မႅၼ်ႈၾိင်ႈမၼ်း ၶဝ်ၵေႃႈလႆႈဝူၼ်ႉထိုင် ၶဝ်ဝူၼ်ႉထိုင်ဝႃႈ ဢဝ်ၵႂၢမ်းတူဝ်တၼ်းၶဝ် မိူၼ်ၼင်ႇမိူင်းၵွၵ်ႇဝႃႈၸိူင်ႉၼႆ ၶဝ်တေၵႂႃႇႁဵတ်းဝၼ်းထီႉ ဝၼ်းသဝ် ဢႃးတိတ်ႉၼၼ်ႉ ပဵၼ်လၵ်းၼၼ်ႉၼေႃႈ။ ၶဝ်တႄႉ ၶဝ်ဢမ်ႇဢဝ် ပေႃးဝႃႈဢမ်ႇဢဝ်လၵ်းၼီႈပီတႆး ဢမ်ႇဢဝ်ဝၼ်းပီမႂ်ႇ မၼ်းပဵၼ်လၵ်းၼႆ ႁဝ်းသမ်ႉတေဢၢင်ႈပီမႂ်ႇၼႆ မၼ်းၵေႃႈဢမ်ႇသၢင်ႇထုၵ်ႇၼၼ်ႉ။ ဢၼ်ၸိူဝ်းၼၼ်ႉၵေႃႈ ၶႂ်ႈႁႂ်ႈဝူၼ်ႉၵၼ် ဢေႃႈၶႃႈ ယႃႇပေတူၺ်း တီႈငိုၼ်းတီႈတွင်းဝႆႉၼေႃႈ။ တီႈဢၼ် ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ဢၼ်ၶဝ်ႈၸႂ်ၵၼ်ၽိတ်းမႃးယူႇတႃႇသေႇၼၼ်ႉၵေႃႈ ဢၼ်တီႈဝတ်ႉၵူႈတဝ်ႈ ဢၼ်ႁဝ်းၸတ်းယူႇၼႆႉ ႁဝ်းလႆႈႁူမ်ႈၵၼ်ၼႆ ၵေႃႉ 60 ဝၢတ်ႇလႄႈ မႃးၸတ်း ၸႂ်ႈယူႇဝႃႈ ၶၢႆဝႂ်ၼိုင်ႈၵေႃႈ ပေႃးဢမ်ႇဝႃႈၶၢႆၼႆ ၽႂ်ၵေႃႈဢမ်ႇၶႂ်ႈသႂ်ႇၼၼ်ႉၼႃႇ 10 ဝၢတ်ႇ 60 ဝၢတ်ႇ 60 ဝၢတ်ႇၼႆႉ မိူဝ်ႈလဵဝ် ၵဵင်းမႆႇၼႆႉ မိူင်းထႆးၼႆႉၵေႃႈ လႆႈၶဝ်ႈသွႆးဝၢၼ်ႇလဵဝ်ဝႆႉ။ ပေႃးယင်းပႆႇလႆႈပႃးၼင်ပွင်းၶႅပ်းမူဢႃႈ ပေႃးဝႃႈ 60 ဝၢတ်ႇၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်ၵေႃႉ 60 ၵေႃႉ 60 ဝၢတ်ႇၼႆႉၵေႃႈ မႃးႁူမ်ႈၵၼ်ပဵၼ် ၵႃႈၸႂ်ႉၸၢႆႇ ၵႃႈၼမ်ႉၵႃႈၾႆး တႃႇတေပဵၼ်ပွႆးမႃးၼၼ်ႉ။ ပေႃးဝႃႈႁဝ်းဢမ်ႇၸွႆႈၵၼ်ၼႆ ႁဝ်းသမ်ႉတေဢဝ်ငိုၼ်းၵႃႈလႂ်မႃးႁဵတ်း ၽႂ်သမ်ႉတေႁဵတ်းပၼ်ႁဝ်း။ ပီမႂ်ႇတႆးၼႆႉ မႃးႁဝ်းဢမ်ႇၸႂ်ႈလူင်ပွင်ၸိုင်ႈ မိူၼ်ၼင်ႇမိူင်းထႆးၶဝ်ၵေႃႈ ၵမ်ႈၼမ်ၼႆႉ ပိူၼ်ႈမီးပေႃႇရိသတ်းဢႃႈ ပိူၼ်ႈမီးၶွမ်ႇပၼီႇဝႃႈၸိူင်ႉၼႆ ပိူၼ်ႈဢွၵ်ႇထုၼ်းၵၼ်ၼႃႇ ႁဝ်းဢမ်ႇမီးၽႂ်ဢွၵ်ႇ။ ၵမ်းၼႆႉ တေႃႇမၢင်ၵေႃႉၵေႃႈ ယင်းဝႃႈၼၼ်ၼႃႇ ပေႃးႁဝ်းမႃးယွၼ်းၶဝ်ႈၼႆ ၵူၼ်း 10 ၵူၼ်း 20 ၼႃႇ ၵူၼ်း 10 ၵူၼ်း 20 မႃးၶဝ်ႈၼႆႉ ပေႃးထႅင်ႈၸုမ်း ပေႃးထႅင်ႈ 10 ထႅင်ႈ 20 ပေႃးထႅင်ႈၸုမ်း ပေႃးထႅင်ႈ 10 ထႅင်ႈ 20 ၼႆၵေႃႈ ပွင်ႇဝႃႈႁဝ်းၵေႃႈ ၵႃႈၼမ်ႉၵႃႈၾႆးႁဝ်းၵေႃႈမီး ႁဝ်းၵေႃႈတေႁဵတ်းပွႆးလပ်းသိင်ႇသိင်ႇၼၼ်ႉၼၼ်ႉၼႄႇ။ ႁဝ်းတေ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈဝူၼ်ႉသွၼ်ၵၼ်ၽွင်ႈပႃးၼၼ်ႉၼႃႇၼေႃႈ။ ၽႂ်ၵေႃႈႁဵတ်းမၼ်း မိူၼ်ၼင်ႇပိူၼ်ႈ တေႃႈလဵဝ်ၼႆႉ 60 ဝၢတ်ႇၼၼ်ႉ မၼ်းၵေႃႈ ဢမ်ႇၸႂ်ႈဝႃႈ မီးၵႃႈမီးၶၼ်သင်ၵႂႃႇၼေႃႈ။ ၵူၺ်းၵႃႈ ပေႃးႁဝ်းမႃးႁူမ်ႈၵၼ် ၵေႃႉ 60 ၼႆ ၵူၼ်းၼမ်ၵူၼ်းလၢႆၼႆ ႁႂ်ႈမၼ်းပေႃးၵုမ်ႇတင်း ၵႃႈၸႂ်ႉၸၢႆႇ ၸိူဝ်းၼၼ်ႉ လႆႈၽွင်ႈ။ ႁဝ်းၵေႃႈ တင်းဢမေႇရိၵႃႇၽွင်ႈဢေႃႈ တင်းဢၼ်ၵူၼ်းမႃးၶဝ်ႈပွႆးၸိူဝ်းၼၼ်ႉ ႁဝ်းၵေႃႈထိုဝ်ဝႃႈပဵၼ် ၵူၼ်းမႃးၶဝ်ႈ ၶဝ်ၸဝ်ႈၼႆႉ ၶဝ်ၶိတ်ႉဝႃႈ ၶဝ်ဝူၼ်ႉဝႃႈ ၶဝ်မႃးသိုဝ်ႉတူၺ်းၼၼ်ႉၼႃႇ။ တီႈတႄႉၼႆႉ ႁဝ်းၶႃႈတႄႉ ဢမ်ႇလႆႈၶဝ်ႈၸႂ်ၸိူင်ႉၼၼ်။ ႁဝ်းၶႃႈၶဝ်ႈၸႂ်ဝႃႈ မႃးႁူမ်ႈၵၼ်ၼႆႉ ၸတ်းၵူၺ်း ပေႃးသွင်ၵေႃႉၵေႃႈ ပဵၼ် 120၊ ပေႃးသၢမ်ၵေႃႉၵေႃႈ 180 ႁဵတ်းၼႆၵႂႃႇလႄႈ တေႃႇထိုင်ပဵၼ်ပွႆးမႃး ၸႂ်ႉငိုၼ်းပဵၼ် 5-6 သႅၼ်ၶဝ်ၼေႃႈ။ တႄႉပေႃးမၼ်းၵေႃႈ မၼ်းၸႂ်ႈဝႃႈ မႃးပွႆးၼႆႉ တီႈတႄႉၼႆႉ ပဵၼ်ဢၼ်မူၼ်ႈဢၼ်ၵျေႃႇမၼ်းၵူၺ်း ပဵၼ်ဢၼ်ၵွပ်ႈၵူၺ်း ပဵၼ်ၵႃၽၢၵ်ႇမၼ်းၵူၺ်း။ တီႈတႄႉဢၼ်ႁဝ်းၶႂ်ႈႁဵတ်းလႆႈ မၼ်းၵေႃႈပဵၼ်ၵၢၼ်လူႇၵၢၼ်တၢၼ်း လူႇၶဝ်ႈမႂ်ႇၼမ်ႉမႂ်ႇလႄႈ ၵႃႇရဝႃႉလမ်ႁူဝ်ၵၼ်ႇတေႃးၵူၼ်းထဝ်ႈ။ ၵူၺ်းၵႃႈ ပေႃးဢမ်ႇမီးပွႆးၼႆၵေႃႈ ႁဝ်းၵေႃႈဢမ်ႇၸၢင်ႈဢဝ်ငိုၼ်းၵႃႈလႂ်မႃး ၵပ်းသွမ်း လူႇၶဝ်ႈမႂ်ႇၼမ်ႉမႂ်ႇလႄႈ ၵႃႇရဝႃႉလမ်ႁူဝ်ၵူၼ်းထဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ပွႆးၼႆႉၵေႃႈပဵၼ်သုၼ်ႇၼိုင်ႈ ၶေႃႈဢၢင်ႈမၼ်း။ ၵေႃႈပေႃးပွႆးၼႆၵေႃႈ မၼ်းၸႂ်ႈပွႆးၼႆ ပေႃးဢမ်ႇမီး ၼၵ်ႉလွင်ႉၵူၼ်းႁွင်ႉၵႂၢမ်းဢီႈသင်ၸိူဝ်းၼႆႉၵေႃႈ မၼ်းၵေႃႈသမ်ႉပဵၼ်ပွႆးထႅင်ႈဢေႃႈၼေႃႈ။ မႃးဝႃႈပဵၼ်ပွႆးၼူၵ်ႉပွႆးတူဝ်းလၢႆလၢႆၼႆၵေႃႈ မိူၼ်ၸိူင်ႉႁဝ်းႁၼ်ၵၼ် မၼ်းၵေႃႈ မၼ်းမီးတႄႉသဵင်ႈၼၼ်ႉၼႃႇ မၼ်းမီးတႄႉလႆႈၼၼ်ႉၼႃႇ။ ၵေႃႈ ပေႃးဝႃႈႁဝ်းမႃးႁူမ်ႈၵၼ် ၵေႃႉ 50-60 ဝၢတ်ႇၼႆ မၼ်းၵေႃႈ တင်ႈတႄႇၵႃႈၼမ်ႉၵႃႈၾႆး ၵႃႈၸႂ်ႉၸၢႆႇ ၵူႈလွင်ႈလွင်ႈၸိူဝ်းၼႆႉ ၼွၵ်ႈသေၼၼ်ႉၵေႃႈ ႁဝ်းႁဵတ်းတီႈဝတ်ႉၼႆႉၵေႃႈ ယင်းလႆႈလူႇထႅင်ႈဝတ်ႉ ၵႃႈၼမ်ႉၵႃႈၾႆးထႅင်ႈတၢင်ႇႁၢၵ်ႇယူႇ။ ဢၼ်လူႇမုၼ်ၸဝ်ႈ ဝၼ်းၶဝ်ႈဝႃႇၼၼ်ႉ ဝၼ်းပီမႂ်ႇၼၼ်ႉၵေႃႈ ထႅင်ႈဢၼ်ၼိုင်ႈၼေႃႈ ဢၼ်သႂ်ႇသွင်ႇလူႇမုၼ်ၸဝ်ႈၼၼ်ႉ ယဝ်ႉၵေႃႈ ဢၼ်ၵႃႈတီႈၵႃႈသင်ၼၼ်ႉၵေႃႈ ဝႃႈသေတႃႉၵေႃႈ မၼ်းၵေႃႈတၵ်းလႆႈလူႇၼၼ်ႉၼႃႇ။ ၵႃႈၼမ်ႉၵႃႈၾႆး ၶယုင်ႇၶယႃႇၸိူဝ်းၼႆႉၵေႃႈ ပေႃးဝႃႈ ယူႇၼႂ်းမၼ်းၼႆႉၵေႃႈ တေဢမ်ႇႁူႉဝႃႈ လၢႆးၸႂ်ႉၸၢႆႇမၼ်းမီးသင်လၢႆလၢႆၼေႃႈ။ ဢေႃႈၶႃႈ သဵင်ၼမ်သဵင်ဢေႇၵႃႈႁိုဝ်ၼႆႉ ၸင်ႇဝႃႈပီၼႆႉၵေႃႈ မၼ်းၵေႃႈပိူင်ႈၵၼ်တင်းၵူႈပီၵူၺ်းၵႃႈ ဢၼ်ပိူင်ႈၼႆႉ ဢီႈသင်ၵေႃႈ ၵႃႈၶၼ်ၶိုၼ်ႈမႃး ၵူႈပွၵ်ႈၶဝ်ႈသွႆးဝၢၼ်ႇ 30 ၼေႃႈ တေႃႇထိုင်မႃးပီၼႆႉ 50-60 ဢႃႈ။ ၼႂ်းပွႆး ပေႃးဝႃႈၸွမ်းလၢၼ်ႉၸွမ်းၵၢတ်ႇၸွမ်းသင်ၼႆႉ မၼ်းလႆႈဢႃႈ မၢင်တီႈၼႆႉ 50-60 60-70 ၵႂႃႇ။ ၵေႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ မိူၼ်ၸိူင်ႉ ႁဝ်းဢမ်ႇပႅတ်ႈၾိင်ႈႁဝ်း ၶွင်ႁဝ်း ၼႂ်းလိူၼ် 12 လပ်းၼၼ်ႉ ႁဝ်းၵေႃႈမီးၵၢၼ်ၵႃႇရဝႃႉလမ်ႁူဝ်ၵူၼ်းထဝ်ႈ ၵႃႇရဝႃႉလမ်ႁူဝ်ၸဝ်ႈၶူးမေႃလိၵ်ႈတႆးႁဝ်းၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းမီး ပွႆးယုၵ်ႉယွင်ႈလိၵ်ႈ ၸဝ်ႈၶူးမေႃလိၵ်ႈတႆးၼႆႉ တေႃႈလဵဝ်ဝၼ်းပီမႂ်ႇ တင်းလိူၼ် 12 ဝၼ်းယုၵ်ႉယွင်ႈၸဝ်ႈၶူးမေႃၼႆႉ မၼ်းတိတ်းၵၼ်ၼႆလႄႈ ႁဝ်းၵေႃႈ တူဝ်တၼ်းႁဵတ်းလႆႈတင်းသွင်ဢၼ်ၼၼ်ႉၼႃႇ။ ဢေႃႈၶႃႈ။ မၼ်းၵေႃႈ ၸင်ႇဝႃႈ ဢဝ်ၼၼ်ႉၵေႃႈ ပဵၼ်ၶႃႇရဝၢတ်ႈလမ်ႁူဝ်ၸဝ်ႈၶူးမေႃ ၵၢင်ၶမ်ႈဝၼ်းထီႉ 19 ၼၼ်ႉၼေႃႈ ၵွၼ်ႇႁဝ်းတေႁပ်ႉပီမႂ်ႇၼၼ်ႉ မၼ်းၵေႃႈ ဝၼ်းလိူၼ် 12 လပ်း ဝၼ်းသုတ်းသဵင်ႈပီ ၼႆလႄႈ ႁဝ်းတေၶႃႇရဝၢတ်ႈလမ်ႁူဝ်ၸဝ်ႈ မႃးဢွၼ်ၵၼ်ႁပ်ႉပီမႂ်ႇ ႁူမ်ႈၸွမ်းၵၼ် ၼႂ်းဝၼ်းထီႉ 20 ဝၼ်းထီႉ 19 ၵၢင်ၶမ်ႈ ဝၼ်းထီႉ 20 ၼၼ်ႉ ၶဝ်ႈၼႂ်းဝၼ်းထီႉ 20 ၵေႃႈ ပဵၼ်ဝၼ်းပီမႂ်ႇ။ ဢၼ်တီႈ ပေႃးဝႃႈဢဝ်လူတ်ႉယႂ်ႇလူတ်ႉယၢင်မႃးၼႆၵေႃႈ မႃးၸွတ်ႇတၢင်းၼႂ်းသၼၢမ်ၵီႇလႃးၼႆၵေႃႈ ႁဝ်းၶႃႈယွၼ်းဝႆႉ တႃႇတေၸွတ်ႇလူတ်ႉၸွတ်ႇလႃး တီႈၼႂ်းသၼၢမ်ၵီႇလႃးၼႆႉ လႆႈယွၼ်းထဵတ်ႉသပၢၼ်းဝႆႉ။ ၵူၺ်းၵႃႈ မၼ်းၵေႃႈတွင်ႈမီး ၼမ်ႉၼဵင်ႈၼမ်ႉၸႃးယူႇၼၼ်ႉၼႃႇ။ ၵႃႈၼမ်ႉၼဵင်ႈႁဝ်း ႁဝ်းၽၢၵ်ႇဝႆႉလၢႆလၢႆ မၼ်းၵေႃႈဢမ်ႇလႆႈ။ ၵေႃႈလႄႈ ပေႃးဝႃႈလူတ်ႉသုၼ်ႇတူဝ် ၶွင်လူတ်ႉၶိူင်ႈလူတ်ႉယၢင်ႇၸိူဝ်းၼႆႉၵေႃႈ ပိူၼ်ႈၶႂ်ႈၵႂႃႇၽၢၵ်ႇၼႂ်းၼၼ်ႉၵေႃႈလႆႈ ဢဝ်မႃးၽၢၵ်ႇဝႆႉၸွမ်းဢၼ်ပိူၼ်ႈႁပ်ႉပႂ်ႉပၼ်ၼၼ်ႉၵေႃႈလႆႈၼၼ်ႉၼႃႇ တၢင်းၼႃႈဝတ်ႉၸိူဝ်းၼၼ်ႉ ၼၼ်ႉၵေႃႈလႆႈ။ ၵမ်းၼႆႉ ဢၼ်ႁဝ်းတေပိုတ်ႇငၢၼ်းၼႆႉ တေပဵၼ်ဝၼ်းထီႉ 18 ၼေႃႈ ဝၼ်းၵေႃႇၸဵင်ၼႆႉ ပဵၼ်ဝၼ်းထီႉ 18 ၵၢင်ၶမ်ႈ ဝၼ်းထီႉ 19 ႁပ်ႉၸဵင် ဝၼ်းထီႉ 20 ၵေႃႈ ႁဝ်းၵေႃႈတေလူတၢၼ်းပီမႂ်ႇ ၼႆၵေႃႈ ဝၼ်းပီမႂ်ႇၼၼ်ႉ ႁဝ်းၵေႃႈတေမီးၼွၵ်ႈလိူဝ်သေ လဵင်ႉၽဵၼ်း လူတၢၼ်းၽဵၼ်း သွမ်းသင်ႇၶၸဝ်ႈယဝ်ႉၵေႃႈ တေမီးၵၢၼ်လဵင်ႉလူပီႈၼွင်ႉ မႃးၶဝ်ႈႁူမ်ႈတင်းမူတ်းၼၼ်ႉၼႃႇ။ မၼ်းဝႃႈၼႃႈလဵၵ်ႉၼႃႈယႂ်ႇ ဝႃႈၵေႃႉလဵၵ်ႉၵေႃႉယႂ်ႇ မၼ်းဝႃႈ ၸိူင်ႉၼၼ် မၼ်းၵေႃႈၸမ်ပဵၼ်ၸႂ်ႉငိုၼ်းဢၼ်တီႈ ငိုၼ်းၶဝ်ႈပွႆးၼၼ်ႉၼႃႇၼေႃႈ ၵေႃႉ 60 ဝၢတ်ႇၼၼ်ႉ မႃးပဵၼ်ၵၢၼ်ၸႂ်ႉၸၢႆႇ ဢၼ်လဵင်ႉလူ ၵူၼ်းမႃးႁူမ်ႈလူတၢၼ်းၸွမ်းဝႆႉၵေႃႈလီ မႃးႁူမ်ႈလူၶဝ်ႈမႂ်ႇၼမ်ႉမႂ်ႇၸိူဝ်းၼၼ်ႉ ၸိူဝ်းၼၼ်ႉ မၼ်းပဵၼ်ၸိူဝ်းၼၼ်ႉမူတ်းၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼိုင်ႈၵေႃႈ ၽၢၵ်ႇထိုင်ပီႈၼွင်ႉႁဝ်းၶႃႈ ဢၼ် ပေႃးဝႃႈ ၼွင်ႉၼွင်ႉၶဝ် ဢၼ်တီႈပဵၼ် ၸႂ်ႁၢဝ်ႈၸႂ်ႁၢၼ်ၸိူဝ်းၼၼ်ႉၵေႃႈ ၾၢင်ႉၵၼ်ဢိတ်းၼိုင်ႈၼေႃႈ။ ပေႃးဝႃႈပွႆးဢၼ်ၼႆႉ မၼ်းတေမီးဝႆႉဝႃႈ ငၢၼ်းၼႆႉ ပေႃးဝႃႈၽႂ်မႃးၽိတ်းႁူဝ်ၵၼ် မႃးႁဵတ်းႁႂ်ႈပွႆးလူႉ ပၢင်ပွႆးလူႉဢၼ်ၼႆႉ တေလႆႈယွပ်းၸၢႆႇပၼ်ၵႃႈၸႂ်ႉၸၢႆႇ ပွႆးၼၼ်ႉၼႃႇ ဢၼ်လႆႈၸႂ်ႉပွႆးၼၼ်ႉ တင်းမူတ်းၼႆႉ ၵႃႈႁိုဝ်ၼႆ ဢၼ်ၼၼ်ႉယူႇတီႈၵမ်ႇမၵၢၼ်ၶဝ် တႅပ်းတတ်းၵၼ်ဝႆႉၼေႃႈ။ ၵႃႈၸႂ်ႉၸၢႆႇမၼ်း သဵင်ႈၵႃႈႁိုဝ်ၼႆၵေႃႈ တေလႆႈမႃးၸၢႆႇပၼ်ၶိုၼ်းမူတ်းၼၼ်ႉၼႃႇ။ ၼွၵ်ႈၸၢၵ်ႇၼၼ်ႉၵေႃႈ မီးၸွမ်းတူတ်ႈၶွင်တၢမ်ႇၶွၵ်ႈထႅင်ႈႁႃႉၼႆ မီးၸိူင်ႉၼၼ်။ ၵွပ်ႈၼၼ်လႄႈ ႁဝ်းၵေႃႈၽၢၵ်ႇၼွင်ႉၼွင်ႉၼုင်ႈၼုင်ႈၶဝ် ပေႃးဝႃႈ ၶႂ်ႈမႃးလဵပ်ႈပွႆးမႃး ဢမ်ႇပဵၼ်သင်ၼၼ်ႉၼေႃႈ။ ၶႂ်ႈမႃးၸွႆႈႁဝ်းၵေႃႈ ၶႅၼ်းလီ ၶႅၼ်းလီၸူမ်းၼၼ်ႉၼႃႇ။ မႃးၸွႆႈၸတ်း ၸွႆႈယုၵ်ႉ ၸွႆႈဝႅၵ်ႇ ၸွႆႈႁၢမ် ၸွႆႈၶပ်းၶိုင်ဝႆႉၼႆၵေႃႈ ယိၼ်းၸူမ်းၶွပ်ႈၸႂ်။ ပေႃးတေမႃးယႃႉယုင်ႈ တေမႃးၽိတ်းမေႃးၵၼ်ၼႆ မၼ်းၵေႃႈဢမ်ႇထုၵ်ႇလီပဵၼ်ၼၼ်ႉၵွၼ်ႇၼေႃႈ။ ႁဝ်းၼွင်ႉၼွင်ႉၼုင်ႈၼုင်ႈၶဝ်ၵေႃႈ တိုၵ်ႉပဵၼ်ၽွင်းဝႆးၶိုၼ်ႈယႂ်ႇ ၽွင်းႁဵၼ်းႁူႉ ၽွင်းႁႃတၢင်းႁူႉတၢင်းမေႃ ၽွင်းႁႃငိုၼ်းႁႃတွင်းၼႆ ယႃႇပေႁႂ်ႈၸီးဝိတ်းႁဝ်းၵႂႃႇၸူမ်ယူႇၼႂ်း ၵၢၼ်တီႈဢမ်ႇလႆႈလွင်ႈလႆႈတႃ ၵၢၼ်တီႈဢမ်ႇလႆႈမီးႁဵတ်ႇမီးၽူၼ်ၸိူဝ်းၼၼ်ႉ ၼၼ်ႉလႄႈ ၼၼ်ႉၵေႃႈ ၽၢၵ်ႇထိုင်ၼွင်ႉၼွင်ႉၶဝ်။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇဝႃႈၶႃႈၼေႃႈ တိုၵ်ႉၵိုတ်းထႅင်ႈယူႇလၢႆဝူင်ႈၼႆသေတႃႉၵေႃႈ ပုၼ်ႈတႃႇၸိူဝ်းၶႂ်ႈၵႃႉၶႂ်ႈၶၢႆတႄႉၵေႃႈ လူဝ်ႇလႆႈမႃးတူၺ်းဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 1 ၼႆၶႃႈဢေႃႈ။ ၶၢဝ်းယၢမ်းၵေႃႈ သဵင်ႈၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ ထၢမ်မႃးယူႇၶေႃႈၼိုင်ႈလႄႈ ယိင်းငိုၼ်းႁွမ်ၵေႃႈ တေထၢမ်ပၼ်ၼႆၶႃႈဢေႃႈ။ တီႈတၢင်းယူႇထုပ်ႉၶႃႈၼႃႇ မိူင်းတႆးၼႆႉ တိုၵ်ႉမီးယူႇႁႃႉၼႆဢေႃႈ။ မၢႆထိုင်ဝႃႈ ၶႂ်ႈဝႃႈ မိူင်းတႆး မိူင်းတႆးတႄႉ တိုၵ်ႉမီးယူႇဝႃႈ ၵူၺ်းႁဝ်းဢမ်ႇၸႂ်ႈၸဝ်ႈ ႁဝ်းဢမ်ႇၸႂ်ႈၸဝ်ႈၼႃႇ တေႃႈလဵဝ်တႄႉ မိူင်းတႆးၵေႃႈ တေႃႈလဵဝ်ၵေႃႈ တိုၵ်ႉႁွင်ႉမိူင်းတႆးယူႇၼၼ်ႉဝႆႉ မၢၼ်ႈၵေႃႈ တိုၵ်ႉဝႃႈ သျၢၼ်းပီႇၼၼ်ႉဝႆႉ ၵူၺ်းၵႃႈ ႁဝ်းဢမ်ႇၸႂ်ႈၸဝ်ႈၶွင်မၼ်းၼေႃႈ။ ၸဝ်ႈၶွင်ၼေႃႈ ပေႃးဝႃႈႁဝ်းဢမ်ႇလႆႈၽွင်းငမ်းၼႆ ႁဝ်းၵေႃႈပဵၼ်တႆး ဢၼ်ၼၼ်ႉၵေႃႈပဵၼ်ၸိုဝ်ႈမိူင်းတႆးၼႆ ၸိုဝ်ႈမၼ်းမိူၼ်ၵၼ်ၵေႃႈပဵၼ်လႆႈယူႇ။ မိူၼ်ၼင်ႇမိူင်းမၢၼ်ႈၼႆႉၵေႃႈ မၼ်းၵေႃႈမီးယူႇ မိူင်းတႆးမၼ်းၵေႃႈမီးယူႇ ၵူၺ်းၵႃႈႁဝ်းဢမ်ႇၸႂ်ႈၸဝ်ႈၶွင်ၼၼ်ႉၼႃႇ။ မိူၼ်ၼင်ႇပီႈၼွင်ႉပလွင်ၶဝ် ပီႈၼွင်ႉတဢၢင်းၶဝ်ၵေႃႈမိူၼ်ၵၼ် မိူင်းပလွင်မီးၼႆႉ မီးယူႇ မိူၼ်ၼင်ႇ ဢီႈသင် ၼမ်ႉသၼ်ႇၼႃႇ ၼၼ်ႉၵေႃႈပဵၼ်ၸဝ်ႈၾႃႉၼမ်ႉသၼ်ႇ ၸဝ်ႈၶုၼ်ပၢၼ်းၸိင်ႇ မီးယူႇ ၵူၺ်းၵႃႈ ၶဝ်ဢမ်ႇၸႂ်ႈၸဝ်ႈၼၼ်ႉၼႃႇ ဢၢႆႈတၢင်းၶဝ်ၵေႃႈ ဢမ်ႇၸႂ်ႈၸဝ်ႈၶွင်မၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းတႆးဢၼ်မၼ်းၼၼ်ႉ မၼ်းလူပ်းႁၢႆလႆႈၵႂႃႇ။ ၵူၺ်းၵႃႈ ဢၼ်ၵၢၼ်ပူၵ်းၶွင်းၶွင်ႁဝ်းၼႆႉ မိူၼ်ၸိူင်ႉႁဝ်း တေလႆႈဝႃႈႁိုဝ် မိူၼ်ၸိူင်ႉႁဝ်း ႁဝ်းမီးႁိူၼ်းၼႂ်းမိူင်းထႆးဢႃႈ ႁဝ်းမီးထပဵၼ်းဝၢၼ်ႈမၼ်းၼႃႇ။ ႁဝ်းမီးႁိူၼ်း ၵူၺ်းၵႃႈ ႁဝ်းမီးထပဵၼ်းဝၢၼ်ႈ။ ႁိူၼ်းႁဝ်းၼႆႉ မၼ်းၵေႃႈပဵၼ်သုမ်ႉဝႆႉလႄႈ ထုၵ်ႇတွင်ႈတၢမ်းၵူတ်းမၢႆၼၼ်ႉၼႃႇ။ ၽႂ်ၵေႃႈမႃး ၽႂ်ၶႂ်ႈမႃးပဵၼ်ၸဝ်ႈၵေႃႈလႆႈ။ ပေႃးၽႂ်မႃး မီးၸိူဝ်းယၢင်ႇသမ်ရူတ်ႇ မီးၸရူတ်ႇတီႈလိၼ်ၼႆႉၵေႃႈ ပဵၼ်ၸဝ်ႈၶွင်ဝၢၼ်ႈၼႃႇ။ ႁဝ်းမီးတီႈၸရူတ်ႇတီႈလိၼ်ၼၼ်ႉ ႁဝ်းမီးဝႂ်တီႈလိၼ်ၼၼ်ႉ။ ၵွပ်ႈၼၼ် မိူင်းတႆးမၼ်းမီးယူႇ။ ဢၼ်ႁဝ်းယူႇၸိူဝ်းၼၼ်ႉၵေႃႈ မၼ်းၵေႃႈပဵၼ်မိူင်းႁဝ်းယူႇ။ ဢၼ်ယူႇၼၼ်ႉ ႁဝ်းယူႇမိူင်းထႆးၵေႃႈ ပဵၼ်မိူင်းႁဝ်း၊ မိူင်းႁဝ်းယူႇမိူင်းထႆးၼႆႉ တီႈႁဝ်းယူႇၼၼ်ႉ ၶႂ်ႈဢမ်ႇႁူႉၼႃႇ ၵႂၢမ်းမၢႆ ၶႂ်ႈထၢမ်ၼႃႇ ၶႂ်ႈထၢမ်ဝႃႈႁိုဝ်ၵေႃႈ ဢမ်ႇႁူႉ။ ဝႃႈၶဝ်ႈၸႂ်ဝႃႈ မိူင်းတႆးတိုၵ်ႉမီးယူႇႁႃႉၼႆ တိုၵ်ႉမီးဢႃႈ။ ၵူၺ်းၵႃႈ ႁဝ်းဢမ်ႇၸႂ်ႈၸဝ်ႈၶွင်မၼ်းၼႃႇ။ ဢေႃႈၶႃႈ မိူဝ်ႈၵူႈပွၵ်ႈ ႁဝ်းမီးၸဝ်ႈၾႃႉႁဝ်းလႄႈ ၸဝ်ႈၾႃႉႁဝ်းပူၵ်းၶွင်းဢႃႈ ၸဝ်ႈၾႃႉၽွင်းငမ်းၼႆႉ ႁဝ်းပဵၼ်ၸဝ်ႈၶွင် ၸဝ်ႈၾႃႉတႆးလူး။ ဢေႃႈၶႃႈ ၼႆႉၵေႃႈ တေထၢမ်မႃးၼႆၶႃႈၼေႃႈ။ ပေႃးဝႃႈ ဢမ်ႇမႅၼ်ႈတၢင်း ထၢမ်မႃးၼႆၵေႃႈ လၢတ်ႈမႃးလႆႈထႅင်ႈၵမ်းၶႃႈၼေႃႈ။ ထၢမ်မႃးမႂ်ႇ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဝၼ်းမိူဝ်ႈၼႆႉတႄႉ ၾၢၵ်ႇဝႆႉၼႆၼႆၵွၼ်ႇၶႃႈၼေႃႈ။ ၵေႃႈ ၶၢဝ်းယၢမ်းလိူဝ်ၵႂႃႇၵႆဢိတ်းၼိုင်ႈယဝ်ႉ ၵမ်းၵေႃႈ တေမီးမႃးထႅင်ႈ လၢႆးၵၢၼ်ထႅင်ႈဢၼ်ၼိုင်ႈၶႃႈၼေႃႈ တီႈႁႅင်းၵၢၼ်ယိင်းၼႆၼၼ်ႉၶႃႈ။ ဢေႃႈ 12 မူင်းၶႃႈ။ ႁဝ်းၶႃႈ ၸင်ႇၵွႆႈမႃးထူပ်းၵၼ်ထႅင်ႈ ဝူင်ႈၼႃႈ ၼႂ်းလၢႆးၵၢၼ်ဝၼ်းပုတ်ႉႁဝ်းၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉ ဝူင်ႈၼႆႉၵေႃႈ မီးၼင်ႇၼႆၼႆၶႃႈ။ တီႈထၢမ်မႃးၵေႃႈ ယိၼ်းၸူမ်း ယဝ်ႉၵေႃႈ တီႈ တူင်ႉတၵ်ႉမႃး ဢမ်ႇဝႃႈတၢင်း ယူႇထုပ်ႉ ၾဵတ်ႉသ်ပုၵ်ႉ လႄႈ တၢင်းတိၵ်ႉတွၵ်ႉႁဝ်းၶႃႈ ၶႃႈၼေႃႈ။ ၸိူဝ်းလၢႆႉ ၸိူဝ်းသျႄး လႄႈ ၸိူဝ်းၶဝ်ႈမႃးပၼ်ၶၢဝ်းယၢမ်းသေၵေႃႈ ထွမ်ႇတေႃႇပေႃးယဝ်ႉ ၶၢဝ်းတၢင်း ၸမ် 1 ၸူဝ်ႈမူင်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ ပိူၼ်ႈၼၼ်ႉၵေႃႈ တေယွၼ်းသူင်ႇသင်ႇဝႆႉတီႈၼႆႈသေ ၸင်ႇၵွႆႈမႃးထူပ်းၵၼ်ၶိုၼ်းထႅင်ႈ တၢင်းၶႃႈႁဝ်း ယိင်းငိုၼ်းႁွမ် တွၼ်ႈၵၢင်ဝၼ်းၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။